ပဵၼ်ၵူၼ်းၼႆႉ ႁၢမ်ႈလူဝ်ႇလႆႈမီးတင်းသတိယဝ်ႉ ၼႆဝႃႈ တၵႃႇၶဝ်ဝႃႈၼေႃႈ။ သတိၼႆႉ လူဝ်ႇလႆႈသတိၸိူင်ႉႁိုဝ်ၵွႆးၵွႆးၼေႃႈ ၼႆၼႆႉ ၵမ်းၼႆႉ တေၶႆႈၼႄၼေႃႈ။ ပဵၼ်ၵူၼ်းၼႆႉ ႁႂ်ႈမေႃၵိူတ်ႇ ႁႂ်ႈမေႃတၢႆ ၼႆဝႃႈ။ ပဵၼ်ၵူၼ်းၼႆႉ ပဵၼ်ၵူၼ်းၵႂႃႇလၢႆလၢႆ ဢမ်ႇႁူႉဝၼ်းတၢႆဝၼ်းၵိူတ်ႇၼႆႉ ယၢပ်ႇၼႃႇ ယၢပ်ႇၼႃႇ။ ပေႃးၶႂ်ႈပဵၼ်ၵူၼ်းမေႃၵိူတ်ႇမေႃတၢႆ ပေႃးၼႆၸိုင် တေလႆႈထွမ်ႇတြႃးၵႂၢမ်း 10 ၶေႃႈယဝ်ႉ ၼႆၼေႃႈ။ တေၼႄ လၢတ်ႈၼႄတၵႃႇႁဝ်းၶဝ် ၵူၼ်းလီၵူၼ်းမျၢတ်ႈ ၵူႈၵေႃႉၵူၼ်းၼေႃႈ။ ပုတ်ႉထႃႇၼုသတိၼႆႉ ပဵၼ်ၶေႃႈၼိုင်ႈ၊ ထမ်ႇမႃႇၼုသတိ ၶေႃႈသွင်၊ သင်ႇၶႃႇၼုသတိ ၶေႃႈသၢမ်၊ သီႇလႃႇၼုသတိ ၶေႃႈသီႇ ၼေႃႈ၊ ၸႃႇၵႃႇၼုသတိ ၶေႃႈႁႃႈ၊ တေႇဝတႃႇၼုသတိ ၶေႃႈႁူၵ်း၊ ဢုပထမႃႇၼုသတိ ၶေႃႈၸဵတ်း၊ မရၼႃႇၼုသတိ ၶေႃႈပႅတ်ႇ၊ ၵႃႇယၵထႃႇၼုသတိ ၶေႃႈၵဝ်ႈ၊ ဢႃႇၼႃႇပႃႇၼႃႇၼုသတိ ၶေႃႈ 10။ ႁႂ်ႈလႆႈၵႂႃႇ 10 ၶေႃႈၼႆႉ ပေႃးဝႃႈႁဝ်းမီးသတိလႄႈ ငၢမ်းငၢမ်းထွမ်ႇဢဝ် တွင်းဢဝ်တႄႉ ႁဝ်းဢမ်ႇမီးတၢင်းၵိတ်ႇတၢင်းၶွင်ႈ ႁဝ်းဢမ်ႇမီးလွင်ႈတၢင်းၽိတ်းသင် ပေႃးၼႆတႄႉ မၼ်းၵတ်းၸႂ်ၶေႃးၶျၢမ်းသႃႇယဝ်ႉ ဝႃႈမႆႈ။ ၵမ်းၼႆႉ သမ်ႉတေမႃးၶႆႈၼႄ ပုတ်ႉထႃႇၼုသတိ ဢွၼ်တၢင်းလူးၵွၼ်ႇ။ ဝႃႈတႄႉဝႃႈလႆႈ ၵွႆးၵႃႈ မၼ်းဝႄႈယၢပ်ႇၼေႃႈ၊ မၼ်းဝႄႈယၢပ်ႇ တႃႇတေသတိ မၼ်းသူႇဢဝ်လႆႈသဵင်ႈသဵင်ႈၼေႃႈ၊ လႆႈၸူဝ်ႈၵႅပ်ႉၸူဝ်ႈၵမ်းၼႆႉ ပုတ်ႉထႃႇၼုသတိ။ ပုတ်ႉထႃႇၼႆႉ ပဵၼ်ၸဝ်ႈၽြႃးၼေႃႈ၊ သတိၼႆႉ ႁဝ်းလူဝ်ႇလႆႈသတိ ၸွမ်းၵႄႈဝၢင်းၵၢင်ဝူင်ႈမၼ်း ၼင်ႇႁိုဝ်သမ်ႉပေႃးဢမ်ႇၽိတ်းဢမ်ႇၶွင်ႈၼၼ်ႉယဝ်ႉ ၼႆဝႃႈ။ ႁဝ်းပဵၼ်ၵူၼ်း ႁဝ်းယေႈၵေႃႉယေႈႁိူၼ်း ယေႈၵူၼ်းမေးၵူၼ်းၽူဝ်ဝႃႈ မၼ်းမီးၶဵင်ႇၽြႃးလူး ပေႃးပဵၼ်ၵူၼ်းပုတ်ႉထႃႇၼုသတိၼႆႉၼေႃႈ။ ႁဝ်းပဵၼ်ၵူၼ်းယဝ်ႉၼႆ ႁဝ်းၵူဝ်းၵႆႇၸဝ်ႈၽြႃး၊ ႁဝ်းၵူဝ်းၵႆႇၸဝ်ႈၽြႃး ၵမ်းၼႆႉ ပေႃးႁဝ်းမီးတၢင်းသတိၼႆႉ မၼ်းၵေႃႈဢဝ်လူင်ဢဝ်လိုမ်းၵႂႃႇ ၼႆဝႃႈ။ ၵမ်းၼႆႉ ဝၸီႇဢပျၢတ်ႈ မၼေႃးဢပျၢတ်ႈ ၵႃႇယဢပျၢတ်ႈ ႁဝ်းသမ်ႉၸၢင်ႈမီးၼႃႇ တင်ႈတႄႇၶိုၵ်ႉတီႈၽြႃးပဵၼ်ၸဝ်ႈၼႆၼေႃႈ။ ၵမ်းၼႆႉ တင်ႈတႄႇၶိုၵ်ႉတီႈၽြႃးပဵၼ်ၸဝ်ႈ မီးၸိူင်ႉႁိုဝ်ဢေႃႈ ၼႆ ၵမ်းၼႆႉ ပေႃး ၵွႆးၵႃႈ မိူင်းပိူၼ်ႈသူင်ၸဝ်ႈၽြႃးၼေႃႈ၊ မိူင်းသူင်ၸဝ်ႈၽြႃးဢွၼ်ႇၼေႃႈ။ ၵွႆးၵႃႈ ပေႃးမီးတၢင်းသတိတီႈလီယူႇၼႆဝႃႈ၊ ၵွႆးၵႃႈ တၢင်းသတိၼႆႉ ယႃႇပေလူင်ပေလိုမ်းႁေၵမ်းၼႃႇၼႆ ၵူၼ်းၵူဝ်းၵႆႇၸဝ်ႈၽြႃးၶဝ် ၵူႈၵေႃႉၵူႈၵူၼ်းၼႆၼေႃႈ။ တၵႃႇၶဝ် တွင်းဝႆႉလီလီၼေႃႈ။ ၵူဝ်းၵႆႇၸဝ်ႈၽြႃးၼႆႉ ႁႂ်ႈလႆႈမီးတၢင်းသတိၼႆ ၸိူင်ႉႁိုဝ်လႃႇ၊ ႁဝ်းမီးၸဝ်ႈၽြႃးႁွႆႈၶေႃးႁိုဝ် ၸဝ်ႈၽြႃးလႆႈႁွႆႈၶေႃးယဝ်ႉ ႁဝ်းၵႆႉၵတ်းယဵၼ်ၶျၢမ်းသႃႇ ႁဝ်းၶႂ်ႈလွတ်ႈၽေးလွတ်ႈလၢၼ်ႇ ႁဝ်းၼေႃႈ ႁွႆႈၶေႃးယဝ်ႉဢိူဝ်ႈ။ ၵွႆးၵႃႈ ပေႃးႁဝ်းမီးတၢင်းထႃႇ ပေႃးမီးတၢင်းၼုသတိၼႆဝႃႈၼႆၸိုင် တီႈဢၼ်ၸဝ်ႈၽြႃးဢမ်ႇလီလႆႈၵႂႃႇၼၼ်ႉ ႁဝ်းသမ်ႉပႃးၵႂႃႇ၊ တီႈဢၼ်ၸဝ်ႈၽြႃးဢမ်ႇၽိင်ႈလုမ်ႈလူဝ်ႇလႆႈၽႅဝ်ၼၼ်ႉ ႁဝ်းသမ်ႉပႃးမၼ်းၽႅဝ်၊ တီႈဢၼ်ႁဝ်း တီႈၸဝ်ႈၽြႃးဢမ်ႇလူဝ်ႇလႆႈႁွတ်ႈၼၼ်ႉ ႁဝ်းသမ်ႉပႃးၵႂႃႇႁွတ်ႈဝႆႉၼႆ ႁဝ်းမီးပုတ်ႉထႃႇၼုသတိၼၼ်ႉ မၼ်းၵႆႉပဵၼ်ဢပျၢတ်ႈ ၼႆဝႃႈၼေႃႈ၊ ၵႃႇယဢပျၢတ်ႈၼႆဝႃႈ။ တီႈဢၼ်ပဵၼ်ၵႃႇယဢပျၢတ်ႈ မီးၵႃႈလႂ်လႃႇ။ ၵမ်းၼႆႉ ႁဝ်းပႃးၸဝ်ႈၽြႃးႁဝ်းၵိၼ်လဝ်ႈႁိုဝ် ၵမ်းၼႆႉၼေႃႈ။ ပႃးၸဝ်ႈၽြႃးၵႂႃႇၵိၼ်လဝ်ႈ ထၢင်ႇတေမဝ်း ဢလူဝ်ႇမဝ်းထူၼ်ႈၵဝ်ၼၼ်ႉ ၼေႃႈ။ ၸဝ်ႈၽြႃးသမ်ႉမီးယူႇၵႆၶေႃး ႁဝ်းသမ်ႉၵႂႃႇဝၢင်းလဝ်ႈ ပႃးၽြႃးပဵၼ်ၸဝ်ႈၵႂႃႇယဝ်ႉၼေႃႈ။ ဢၼ်ၼၼ်ႉ မၼ်းၸင်ႇပဵၼ်ဢပျၢတ်ႈ ၵႃႇယဢပျၢတ်ႈၼၼ်ႉယဝ်ႉ။ ပေႃးမီးတၢင်းပုတ်ႉထႃႇၼုသတိ လိူဝ်သေၼၼ်ႉ ၵႃႈသမ်ႉပႃးၸဝ်ႈၽြႃးၼွၼ်းလူၺ်ႈၵၼ် ၵမ်းၼႆႉႁဵတ်းမႂ်း ဝၢင်းဢဝ်ၼႃႇ ၸႂ်ႈႁိုဝ်။ ဢၼ်ၼၼ်ႉၵေႃႈ ၸဝ်ႈၽြႃးဢမ်ႇထုၵ်ႇလီၽႅဝ်လူးၼၼ်ႉ သမ်ႉပႃးၵႂႃႇၽႅဝ်ယဝ်ႉႁိုဝ်။ ပုတ်ႉထႃႇၼုသတိႁဝ်းၼၼ်ႉ မဝ်လႅဝ်ပႅတ်ႈယဝ်ႉႁိုဝ်။ မၢင်ပွၵ်ႈၵေႃႈ သမ်ႉပႃးၵႂႃႇၶီႈၵႂႃႇယဵဝ်ႈ ၼႂ်းႁွင်ႈၼမ်ႉႁွင်ႈသူပ်း ပေႃးၸွတ်ႇပေႃးၸေး ႁဝ်းသမ်ႉပႃးၶႂ်ႈလွတ်ႈၽေး တီႈၸဝ်ႈၽြႃးဢမ်ႇလူဝ်ႇလႆႈၵႂႃႇ ႁဝ်းသမ်ႉပႃးဢဝ်ၵႂႃႇတီႈၼၼ်ႈ ႁဝ်းမီးပုတ်ႉထႃႇၼုသတိ ၼႆဝႃႈၼေႃႈ။ တၵႃႇၶဝ်ထွမ်ႇလီလီ ၸႂ်ႉဢဝ်မဝ်ပႅတ်ႈၼေႃႈ ၽူႈထွမ်ႇတြႃးၶဝ် တင်းမူတ်းတင်းသဵင်ႈ ၼႆႉ ႁဝ်းမီးပုတ်ႉထႃႇၼုသတိ ဢၼ်ၼၼ်ႉ ထွင်ႇဝႆႉဝႃႈ ပုတ်ႉထႃႇၼုသတိ ဢၼ်ၼၼ်ႉ ၼု ဢၼ်ဝႃႈၼႆႉ ဢၼုၺႃႇတ ထမ်ႇမဝႃႇၸႃႇ ၵမ်ႈၽွင်ႈ ပေႃးၵႂႃႇႁၼ်ၸဝ်ႈၽြႃး သမ်ႉမႃး မိူၼ်ဝႃႇလ မိူၼ်ဝႃႇလီႇ မိူၼ်ၸိင်ႇတႃႇ မိူၼ်ၵႃႇဝိ ႁႂ်ႈမၼ်းၼႆႉၵေႃႈမီး။ ဢၼ်ၼၼ်ႉ ယႃႇပေႁႂ်ႈမၼ်းမီး ၼႆဝႃႈၼေႃႈ၊ ယႃႇပေႁႂ်ႈမၼ်းမီး ယႃႇႁႂ်ႈပဵၼ်ဝၸီႇဢပျၢတ်ႈႁေၵမ်းဝႃႈ။ ပေႃးဢဝ်ၸႂ်ဝူၼ်ႉပဵၼ်မၼ်းၼႆ ပေႃးဢတၢင်းၽိတ်းမၼ်းပဵၼ်မၼေႃးၵမ်ႇဢပျၢတ်ႈၼႆ ယႃႇပေႁႂ်ႈမၼ်းမီး။ တွင်းဝႃႈ ပုတ်ႉထႃႇၼုသတိ ႁႂ်ႈမၼ်းၸႅတ်ႈၸၢင်ႇ။ ႁဝ်းဝႃႈ ႁဝ်းႁွႆႈၶေႃးႁဝ်းၵႂႃႇၼႆ ႁဝ်း ႁဝ်းတေၵႂႃႇၵႃႉၶၢႆဝႃႈၵႂႃႇၵႃႈလႂ်ယဝ်ႉ။ ပေႃးၵႂႃႇတီႈဢၼ်လွၵ်ႇပၢတ်ႇၼၼ်ႉ တီႈဢမ်ႇယွၵ်ႇပၢတ်ႇၼၼ်ႉ တီႈဢမ်ႇၶႅမ်ႉလႅပ်ႈၼၼ်ႉ တီႈဢမ်ႇလီ တီႈဢမ်ႇၸိုၼ်ႈသႂ်ၼၼ်ႉ ႁဝ်းပူတ်းဝႆႉ ဢဝ်ဝႆႉတီႈဢၼ်လီလီၼၼ်ႉႁေ ႁဝ်းၸင်ႇၵွႆႈၵႂႃႇႁႃတီႈဢၼ်တီႈႁဝ်းဢလူဝ်ႇႁဝ်းမီးၼၼ်ႉ။ ပေႃးဢလူဝ်ႇႁဝ်းပႄႉၸူၵ်ႈယဝ်ႉ ၸင်ႇၵွႆႈၶိုၼ်းမႃးဢဝ်ၽြႃးတၢင်ႇႁူဝ်ႁွႆႈၶေႃးၼၼ်ႉ လီတီႈသုတ်း။ ပေႃးႁဝ်းမီးတၢင်းၼုသတိၼေႃႈ မၼ်းသူႇမီး မၢင်ပွၵ်ႈ ပေႃးမႃး ပေႃးႁဝ်းလူဝ်ႇၵႂႃႇၵေႃႈၼႆ ဢဝ်ႁွႆႈဝႆႉ သမ်ႉဢဝ်တၢႆၼွႆႉပႅတ်ႈၵေႃႈ ဢဝ်လိုမ်းဢဝ်ၼႃႇ။ ပေႃးလိုမ်းဢဝ် သမ်ႉဢဝ်ႁၢႆၵေႃႈမႆႈမႂ်း။ သမ်ႉပဵၼ်သင် သဵတ်ႈလၢႆ ပဵၼ်သေႃးၵပရိတေႇဝ လွင်ႈပူႇလွင်ႈမႆႈ ႁၢႆၵႂႃႇ ဢမ်ႇၸၢင်ႈလႆႈၶိုၼ်းၼေႃႈ။ ၵမ်းၼႆႉ မဝ်းမဝ်းဝိုၼ်းဝိုၼ်းၼေႃႈ ၵမ်းၼၼ်ႉ သဵတ်ႈလၢႆၼႃႇ သမ်ႉၼႆ ယွၼ်ႉဝႃႈ တၢႆဢမ်ႇယဝ်ႉၼၼ်ႉယဝ်ႉ ၼႆ တေဝႃႈ ပုတ်ႉထႃႇၼုသတိ ႁႂ်ႈမၼ်းမီး ႁႄႉၵမ်းၼေႃႈ။ ၵူႈၵေႃႉၵူႈၵူၼ်းၼေႃႈ ၼႂ်းမိူင်းပိူၼ်ႈ မိူင်းသူင်ၽြႃးၼေႃႈ လၢတ်ႈၼႄႁႂ်ႈမီးၼုသတိၼၼ်ႉၵႃႈ မိူၼ်ၼင်ႇႁိုဝ်ႁဝ်းတေလွတ်ႈဢပျတ်ႈၼႆလႄႈ ၽႂ်ဝႃႈၽႂ်ၵေႃႈ တွင်းဝႆႉဢဝ်ၽႂ်မၼ်း ယဝ်ႉ ၵမ်းၼႆႉ သမ်ႉမႃး ပုတ်ႉထႃႇၼုသတိ သမ်ႉမႃးၼႆ ထႅင်ႈၵမ်းၼႆႉလႄႈ ၼိုင်ႈႁိူၼ်းၼႆႉ မၼ်းမီးသၢမ်ဢႃႇၼေႃႈ၊ မၼ်းမီးသၢမ်ဢႃႇၼေႃႈ၊ မီးသၢမ်ဢႃႇ သမ်ႉမီးပႃးၶဵင်ႇႁေ ဢႃႇဢေႇၼႆႉ ဢႃႇယုတ်ႈ ဢႃႇလၢတ်ႈ ဢႃႇမျၢတ်ႈ ၼႆဝႃႈၼေႃႈ။ ဢႃႇယုတ်ႈၼႆႉ မီးၵႃႈလႂ်၊ ဢႃႇလၢတ်ႈ မီးတီႈလႂ်၊ ဢႃႇမျၢတ်ႈ မီးၵႃႈလႂ်။ ၵမ်းၼႆႉ ပေႃးဢမ်ႇမေႃထတ်းသၢင် သမ်ႉပႆႇႁူႉထႅင်ႈ။ ဢႃႇမျၢတ်ႈၼႆႉ ပဵၼ်တီႈၶဵင်ႇၽြႃးၼႃႇ။ ပေႃးၶႂ်ႈၵတ်းၶႂ်ႈယဵၼ် ဝႆႈတီႈၶဵင်ႇၽြႃး မူႇၸႃႇတီႈၽြႃး တီႈႁိူၼ်းႁဝ်း လႆႈၵႆႉတၢင်ႇသွမ်းတၢင်ႇပၢၼ်း ၵႆႉလူႇၵႆႉတၢၼ်း ပိူၼ်ႈႁွင်ႉဝႃႈ တီႈဢႃႇမျၢတ်ႈ ၼႆဝႃႈ။ ၵႂႃႇလႂ်ပႆတၢင်းလႂ်ၵေႃႈ ႁဝ်းဝႆႈမေႃဝႆႈမေႃသၢၼ်ၼႆႉ ႁဝ်းဝႃႈ ႁႂ်ႈၵႆႉယဵၼ်ၶျၢမ်းသႃႇ ပဵၼ်တီႈဢႃႇမျၢတ်ႈဝႆႉၼေႃႈ။ ဢႃႇမျၢတ်ႈၼႆႉ ပဵၼ်တီႈၶဵင်ႇၽြႃးယဝ်ႉဝႃႈ။ ၵမ်းၼႆႉ ဢႃႇလၢတ်ႈၼၼ်ႉ ပဵၼ်ၵႃႈလႂ် ၵမ်းၼႆႉ တီႈဢႃႇလၢတ်ႈၼၼ်ႉ ႁၢမ်ႈၵႆႉပဵၼ်တီႈႁူဝ်ၽီၾႆးဝႃႈ။ ပေႃးဢွင်ႇၾႆး ဢုပ်ႇၵၼ်တႄႉ ဢုပ်ႇႁင်းၵေႃႈယဝ်ႉ ၼေႃႈ၊ ပေႃးဢမ်ႇဢုပ်ႇၵေႃႈ ၶိုၼ်းႁႃႁဵတ်းႁင်းပိူၼ်ႈၵေႃႈယဝ်ႉ၊ ပေႃးဢုပ်ႇၵၼ်ၶိုၼ်းယင်းၵေႃႈယဝ်ႉ၊ မၼ်းဢုပ်ႇလႆႈ မၼ်းလၢတ်ႈလႆႈ ၼႆဝႃႈၼေႃႈ။ မၼ်းမီးဢပျတ်ႈႁင်း ၼႆဝႃႈ ဢုပ်ႇၵၼ်ၶိုၼ်းႁူဝ်ၽီၾႆးၼၼ်ႉၼေႃႈ။ ဢႃႇယုတ်ႈၼၼ်ႉ ပဵၼ်ၵႃႈလႂ်၊ ပဵၼ်တီႈၼွၼ်းၼႃႇ ၵမ်းၼႆႉ။ တီႈၼွၼ်းၼႆႉ မၼ်းၸႂ်ႈတီႈမျၢတ်ႈဝႃႈၼေႃႈ၊ ပဵၼ်တီႈယုတ်ႈ ၼႆဝႃႈ။ လေႃးၵလူင် ၼႂ်းလေႃးၵလူင်ႁဝ်းၼႆႉ ၸွင်ႇဝႃႈ ၵူၼ်းႁိူၼ်း ၵူၼ်းယေး ၵူၼ်းမေး ၵူၼ်းၽူဝ်ၼေႃႈ၊ ဢၵျွင်းဝႃႈ တီႈၼွၼ်းၼၼ်ႉ ပဵၼ်ဢႃႇယုတ်ႈတႄႉၵေႃႈ ဢမ်ႇ မၼ်းႁၼ်ထိုင်ၼၼ်ႉၼႃႇ။ ၸွင်ႇဝႃႈ မၼ်းႁူႉသၢမ်ဢႃႇ ဢႃႇယုတ်ႈ ဢႃႇလၢတ်ႈ ဢႃႇမျၢတ်ႈၼႆႉ ပိူၼ်ႈမီးယူႇၼႃႇၼေႃႈ။ မၼ်းငၢႆႈငၢႆႈ တၵႃႇၶဝ်ဝႃႈ တီႈၼွၼ်းႁဝ်းၼၼ်ႉ မၼ်းၸႂ်ႈတီႈဢႃႇမျၢတ်ႈဢႃႇၼေႃႈ၊ မၼ်းပဵၼ်ဢႃႇယုတ်ႈယဝ်ႉ ၼႆဝႃႈ။ ၵမ်ႈၽွင်ႈၵေႃႈ ၶႂ်ႈယဵဝ်ႈၽႃႈၵေႃႈမီး၊ ၶႂ်ႈၶီႈယဵဝ်ႈၶူဝ်းၵေႃႈမီး၊ ၶႂ်ႈသင်ၵေႃႈ ဢမ်ႇၸၢင်ႈဝႃႈၼႃႇ၊ သုတ်းတီႈပဵၼ်ဢႃႇယုတ်ႈႁဝ်းလူးၼႃႇ တီႈၼွၼ်းဝႃႈၵေႃႈ ဢမ်ႇလၢတ်ႈၵေႃႈ ၽႂ်ၵေႃႈႁူႉလူးၼေႃႈ။ တီႈႁူဝ်ၽီၾႆးၼႆႉ တီႈတိုင်ပၢင်ၵၼ် တီႈဢုပ်ႇၵၼ်ယဝ်ႉ ၼႆဝႃႈ ၼၼ်ႉပဵၼ်တီႈဢႃႇလၢတ်ႈ။ တီႈၶဵင်ႇၽြႃးၼၼ်ႉ တီႈၵူဝ်းၵႂၢႆႇဢႃႇ၊ မၼ်းၼိူဝ်ၶဵင်ႇၽြႃး ပဵၼ်တီႈၵူဝ်းၵႂၢႆႇ တီႈဝႆႈတီႈသႃ ပိူၼ်ႈၸင်ႇႁွင်ႉဝႃႈ တီႈဢႃႇမျၢတ်ႈၼႆၼေႃႈ။ ၼၼ်ႉတေဝႃႈ ႁွင်ႉဝႃႈ ပုတ်ႉထႃႇၼုသတိၼႆၼေႃႈ။ ၵမ်းၼႆႉ ၶဵင်ႇၽြႃးႁဝ်းၼၼ်ႉ ပေႃးဢမ်ႇမီးတၢင်းသတိဝႆႉတႄႉ ၼိူဝ်ၶဵင်ႇတႄႉ ၸိုဝ်ႈတႄႉ ပဵၼ်ၶဵင်ႇၽြႃး။ ၵမ်းၼႆႉ ပေႃးမႃးတူၺ်းၶႅၵ်ႇ သမ်ႉၼမ်ႁႂ်ႈၸဝ်ႈၽြႃး။ ၵမ်းၼႆႉ ၶႅၵ်ႇၼမ်ယၢင်ႇလႃႇ ၵိၵ်းၵိၵ်းၵွၵ်းၵွၵ်း ဢဝ်တၢင်ႇဝႆႉ တၢင်ႇဝႆႉၼိူဝ်ၶဵင်ႇ ဢဝ်ဝႆႉၼိူဝ်ၶဵင်ႇၽြႃးလႄႈ ၵူဝ်လွၼ်ႇယႃႉ မီးပဵၼ်ဝၢၼ်ႇယွၵ်း ဝၢၼ်ႇယၵ်း မီးပဵၼ်ပၼ်ႉၼဵင်ႈပၼ်ႉမၢၵ်ႇ ၵူႈၸိူဝ်ႉၵူႈမဵဝ်း ၵၢၼ်ၸႂ်ၵျူဝ်း ဢဝ်ဝႆႉၼိူဝ်ၶဵင်ႇၽြႃး ၶႅၵ်ႇၼမ်ၼႃႇ ၵမ်းၼႆႉႁေ မဵဝ်းၽႅဝ် မိုဝ်းၽႅဝ် မႅၼ်ႈမၢၵ်ႇႁိၼ်ၶူင်းပုၼ်ႉ မိုဝ်းၽႅဝ် မီးထူၼ်ႁူဝ်ၸဝ်ႈပုၼ်ႉ ၼေႃႈ။ ပၢၼ်ၵူႈပွၵ်ႈႁႃမႃး ပၢႆမီးပျွင်းယႃႈ ႁႂ်ႈၵၼ်ဝႃႈ ပဵၼ်ၶဵင်ႇလူင်ဝႆႉ ၼၼ်ႉယင်းဝႃႈပဵၼ်ၶဵင်ႇၸဝ်ႈၽြႃး ပေႃးဢမ်ႇမေႃမီး ပေႃးဢမ်ႇမေႃမီးပုတ်ႉထႃႇၼုသတိတႄႉ ၸွင်ႇသမ်ႉတေႁူႉႁိုဝ်လႃႇ ၼေႃႈ။ ၵမ်းၼႆႉ ဢၼ်လီဝႆႉၵေႃႈ သမ်ႉမီးထႅင်ႈ ၵမ်းၼႆႉ ဢၼ်လီဝႆႉယၢင်ႇလႂ်ၼႆ ယႃႈယႃတႃၸဵပ်း ႁဝ်းဝႃႈၼႆလႄႈၼေႃႈ၊ ယႃႈယႃတႃၸဵပ်းဝႆႉၼိူဝ်ၶဵင်ႇၽြႃး ၵမ်းၼႆႉ တိၼ်ၸဵပ်းၵေႃႈ ၵႂႃႇမႃးတႃႉၶိုၼ်းဢဝ်ဝႆႉၼိူဝ်ၼၼ်ႉ၊ ၶႃၸဵပ်းၵေႃႈ မႃးတႃႉဝႆႉၼိူဝ်ၼၼ်ႉ ၼေႃႈ၊ ၽိူဝ်ႇဢဝ်မိူဝ်းၵူၼ်ႈၸဵပ်း ၶႃၸဵပ်း ဢဝ်မႃးတႃႉဝႆႉၼိူဝ်ၼၼ်ႉ။ ဢၼ်ၼၼ်ႉ ၸွင်ႇမၼ်းၸႂ်ႈတီႈဝႆႉၶႃႈ ယႃတႃၸဵပ်း တီႈတႄႉမၼ်း ၼိူဝ်ၶဵင်ႇၽြႃးၼၼ်ႉ ႁဵတ်းႁႂ်ႈႁဝ်းသမ်ႉၵႂႃႇဝႆႉၵႃႈၼၼ်ႉၼႆႉ ႁဵတ်းၼႆၼႆႉ တွင်းဝႃႈ ပေႃးမီးတၢင်းသတိ ဝၢင်းၵမ်းလဵဝ်ၼႆႉ ဝၢင်းၵမ်းလဵဝ် ၼေႃႈ။ မိူဝ်ႈလဵဝ်ၼႆႉ ၶႅၼ်းၼႃႇၼေႃႈ ၵႅပ်ႉၸၢၵ်ႈၼႆႉ ၶူၺ်ထဵပ်ႈၼႆႉ လွင်ႈပုင်ႇၸၢမ်ႇၼေႃႈ။ ပေႃးၶူၺ်ထဵပ်ႈႁၢင်ႈၽြႃး ၶူၺ်ထဵပ်ႈတြႃးတႄႉ လီဝႆႉ။ ၵွႆးၵႃႈ ဢမ်ႇၸႂ်ႈၸိူင်ႉၼၼ်သဵင်ႈ ၵမ်းၼႆႉႁေ သမ်ႉမီးပႃးၵႂၢမ်းဢီႇၼွႆႉဢီႇၼၢင်း ၵႂၢမ်းႁၵ်ႉၵႂၢမ်းပႅင်း တႅင်းတႅင်းတွင်းတွင်း မဵဝ်းဢမ်ႇၵႂၢင်ႈ မဵဝ်းဢမ်ႇလီ မၼ်းဢမ်ႇထုၵ်ႇႁူမ်ႈ ပေႃးမၼ်းထုၵ်ႇၶႅမ်ႉၼၼ်ႉၼႃႇ မၼ်းထုၵ်ႇၸႂ် ၶွပ်ႈၸႂ်မျၢတ်ႈၼၼ်ႉၵေႃႈ ၵူႈလွၼ်ႉယႃႉဝႆႉၼႂ်းၶဵင်ႇၽြႃးၼႆႉ သမ်ႉဢၼ်ၼႆႉ ၼၼ်ႉၵေႃႈ သမ်ႉၸၢင်ႈပဵၼ်မႃး။ မွၵ်ႇဝႃႈ ၼမ်ႉပေႃးသႃႇၵေႃႈ သမ်ႉဝႃႈလိုမ်းလႆႈ သမ်ႉဢၼ်ၼႆႉ ၵမ်းၼႆႉ ဢၵျွင်းၸဝ်ႈၽြႃး လူမ်ႉၵေႃႈ ႁူင်ၵႂၢင်လႂ် ၵူၼ်းၶိတ်းတင်းလႂ်ၵေႃႈ သမ်ႉဝႃႈဢမ်ႇတၼ်းတူၺ်း ႁဵတ်းၼႆထႅင်ႈ။ ဢလူဝ်း ၼၼ်ႉၵေႃႈ ၵႆႉပဵၼ်ၼႃႇ တၵႃႇၶဝ်ဝႃႈ ပေႃးႁဝ်းမီးပုတ်ႉထႃႇၼုသတိၼႆ မၼ်းပဵၼ်ဢၼ်ၼၼ်ႉ၊ ပေႃးႁဝ်းမီးပုတ်ႉထႃႇၼုသတိ မၼ်းပဵၼ်ၼႆဝႃႈ။ ႁဝ်းလူဝ်ႇဝႃႈ ပုတ်ႉထႃႇၼုသတိ၊ ပေႃးသတိၵေႃႈ ႁဝ်းလူဝ်ႇတူၺ်းသေႇသေႇ ၼႆဝႃႈ။ ယဝ်ႉ ၵမ်းၼႆႉ ဢၼ်လူႇဢၼ်တၢၼ်း တီႈၶဵင်ႇၽြႃးႁဝ်းၼၼ်ႉ သမ်ႉၼႆၵေႃႈ မႆႈၼေႃႈ။ မၢင်ႁိူၼ်းမၢင်ယေးၵေႃႈ ႁဵတ်းတႄႉတႄႉဝႃႈဝႃႈ၊ မၢင်ႁိူၼ်းမၢင်ယေးၵေႃႈ ႁဵတ်းၸရိူဝ်ႇၸရႃႇ ဢၼ်တၢင်ႇသွမ်းၼႃႇ။ ႁဝ်းတၢင်ႇသွမ်း။ ၵမ်းၼႆႉ ဢၼ်တၢင်ႇသွမ်းဢႃႈ မၢင်ႁိူၼ်းၼႃႇ မၼ်းတၢင်ႇၶဝ်ႈလၢႆ။ ႁဝ်းတႄႉ သူးတွင်းႁဝ်းဝႃႈ ႁႂ်ႈလႆႈယူႇလီၵိၼ်ဝၢၼ် ၼႆဝႃႈ။ တုၵ်ႉတႃႇႁဝ်းၵိၼ်ၼႆႉ ပေႃးဢမ်ႇမီးၼိူဝ်ႉ ဢမ်ႇမီးပႃ ၵၼ်ႉႁႃ ၵၼ်ႉသွၵ်ႈ ၵၼ်ႉငွၵ်ႈ ၵၼ်ႉလွမ် ၵၼ်ႉႁႃၽၵ်း ၵၼ်ႉၶူဝ်ႈ ၵၼ်ႉၸီႇ ႁႂ်ႈပေႃးႁွမ်ႁိုင်ႁိုင် ၸင်ႇႁႃၵိၼ်။ တီႈဢၼ်ၸဝ်ႈၽြႃးၼၼ်ႉၶႃႈ ဝႃႈတၢင်ႇၶဝ်ႈလၢႆဢႃႈ။ ၸဝ်ႈၽြႃးယင်းဢမ်ႇလႆႈၵိၼ်ဝၢၼ်ၼႆဢိတ်း ၵိၼ်ၶဝ်ႈလၢႆဝႆႉ။ ႁဝ်းသမ်ႉဝႃႈ ႁႂ်ႈလႆႈယူႇၵိၼ်ဝၢၼ်ဢႃႈ။ ပေႃးၵႂႃႇသိုဝ်ႉၶဝ်ႈမုၼ်းမႃးလွင်းဢႃႈ ၶဝ်ႈမုၼ်းၶဝ်ႈပွမ်ႉမႃးလွင်း ၶဝ်ႈမုၼ်းၶွင်ႇၶွင်ႇလႅင်လႅင်ဢၼ် ထုၵ်ႇဝၢတ်ႇႁေ ၼေႃႈ ဢဝ်မႃး ၶဝ်ႈသွမ်းတၢၵ်ႇသွမ်းတေႃႇၼႃႇ ၼၼ်ႉၼႃႇ ထုၵ်ႇဝၢတ်ႇ 2 ဝၢတ်ႇၼႆႉ သမ်ႉဝႃႈထႅင်ႈ။ ဢူဝ်ႈ တုၵ်ႉတႃႇႁဝ်းယွၼ်းယူႇလီၵိၼ်ဝၢၼ်ၼၼ်ႉႁိုဝ် သမ်ႉပေႃးယွၼ်းတႄႉယွၼ်းဝႃႈႁိုဝ် ဢၼ်ႁဝ်းမႃးတၢင်ႇၽြႃးပဵၼ်ၸဝ်ႈႁဝ်းၼၼ်ႉၼႃႇ မႃးတၢင်ႇဢဝ်ၶဝ်ႈမုၼ်းဢွၼ်ႇ ဝၢတ်ႇ 2 ဝၢတ်ႇ ဢိတ်းဢိတ်းဢီႈဢီႈၵူၺ်း ၼေႃႈ။ ဢၼ်ၼၼ်ႉ ၸွင်ႇမၼ်းသမ်ႉတေၵိုင်ႇထိုဝ်ႁဝ်းယွၼ်းပဵၼ်လႆႈ၊ ၸွင်ႇမၼ်းတေၵိုင်ႇထိုဝ်ႁဝ်းယွၼ်းပဵၼ်လႆႈ၊ ယွၼ်ႉဝႃႈႁဝ်းပုၵ်ႉထႃႇၼုသတိ။ ၵမ်းၼႆႉ ႁဝ်းတေ ႁဝ်းၵႂႃႇၵၢတ်ႇၵႂႃႇပွႆးၼႆလူးၼေႃႈ။ ပေႃးတေပွၵ်ႈမႃး ဢၼ်ၼႆႉ မိူဝ်းလူႇၸဝ်ႈၽြႃး ႁဝ်းပႆႇဝူၼ်ႉဢဝ်မႆႉ ဝူၼ်ႉဢဝ် ဢီႇၼၢင်းၶႂ်ႈၵိၼ်ဢၼ်ၼၼ်ႉ ဢၢႆႈၸၢႆးၶႂ်ႈၵိၼ်ဢၼ်ၼႆႉ။ ပေႃးမိူဝ်ႈဝၼ်းၼႆႉတႄႉ ဢီႇဢွၼ်ႇၸုၵ်းထူင် ဢၢႆႈလူမ်ၵႆႉတူၺ်းထူင် မႃးႁူႉ မၼ်းၸႂ်ႈဢိတ်းဢႃႈ။ လိူဝ်သေမိူဝ်းပၼ်ၶဝ် ၶဝ်ႈမုၼ်းၶဝ်ႈပွင်းမႄႈၼႆႉ မဵဝ်းၼႃႈ ပေႃးဢမ်ႇလႆႈ ယင်းဢမ်ႇၸၢင်ႈၽၢတ်ႇမႃးၼေႃႈ။ မႃးလဵင်ႉလုၵ်ႈလဵင်ႉလၢၼ်ႁဝ်းၼၼ်ႉတႄႉ သမ်ႉပေႃးဢမ်ႇလိုမ်းလႆႈ။ ဢၼ်တီႈဢၼ်ႁဝ်းၵတ်းၸႂ်ၶေႃး ၶျၢမ်းသႃႇလႄႈ သုၶၶျၢမ်းသႃႇ တင်းႁိူၼ်းတင်းယေးၼၼ်ႉ ဢၼ်ၵႅတ်ႇၶႄႁႄႉၽႄႈၼၼ်ႉ ႁဝ်းသမ်ႉဢဝ်လိုမ်းပႅတ်ႈၼေႃႈ။ ဢၼ်ၼၼ်ႉယဝ်ႉ ပေႃးႁဝ်းလုမ်းလႃးသေသေ ႁဝ်းၸၢင်ႈၶိုၼ်ႈယႂ်ႇမႂ်ႇသုင် ႁဝ်းၵတ်းၸႂ်ၶေႃးၶျၢမ်းသႃႇၼေႃႈ။ တၵႃႇၶဝ်ၸဵၼ်းၸႃးတူၺ်းလႃႈ ႁိူၼ်းဢၼ်ၶဵင်ႇၽြႃးမၼ်းႁူၵ်းယွမ်ယွင်ႇၼၼ်ႉ ပေႃးၼႆတႄႉ ႁဵတ်းတူဝ်ၵေႃႈဢမ်ႇမၢၼ်ၵမ်းလဵဝ်လႄႈ ယူႇၵေႃႈဢမ်ႇပေႃးသႃႇ ၵႂႃႇၵေႃႈဢမ်ႇပေႃးပျေႃႇၵမ်းလဵဝ်ၼေႃႈ။ ပေႃးၶဵင်ႇၽြႃးမၼ်းမူတ်းမႂ်ႇသႂ်လီ မွၵ်ႇဢဝ်ၼမ်ႉတမ်းတၢင်ႇပၢင်ႇပၢင်ႇၸိုၼ်ႈၸိုၼ်ႈ ပိူၼ်ႈၶိုၼ်ႈႁိူၼ်းမိူဝ်းၵေႃႈ ပိူၼ်ႈဢၢၼ်းၼႃႇလဵဝ် ဢလူဝ်း ၶဝ်ၼႆႉႁဵတ်းလီတႄႉလူင်ၼႆႉဢႃႈ မွၵ်ႇဢဝ်ၼမ်ႉတမ်းတၢင်ႇၶဝ်ပၢင်ႇပၢင်ႇသႂ်သႂ် မူတ်းသႂ်ဝႆႉယႃႉၵျႃႉတႄႉ ၶဵင်ႇၽြႃးၶဝ်ၵေႃႈလီၼႃႇႁႄႉၼႆ ပိူၼ်ႈၵေႃႈမီးတၢင်းၼပ်ႉယမ်ႁဝ်းမႃးၵမ်းလဵဝ်ၼေႃႈ။ ပေႃးပေႃႇၶိုၼ်ႈႁိူၼ်းႁဝ်းမႃး သႃႇသေႃႇႁေႃႇလႄႈ မွၵ်ႇဢဝ်ၼမ်ႉႁဝ်းၵေႃႈႁဵတ်းလီဢမ်ႇလၵ်းႁဵတ်းၼႆ ၸဝ်ႈၽြႃးၶႂ်ႈလူမ်ႉလူမ်ႉ ၶႂ်ႈလုၵ်ႉလုၵ်ႉ မီးတီႈၼၼ်ႈဝႆႉၼႆတႄႉ ပိူၼ်ႈၵေႃႈဢမ်ႇပေႃးၼပ်ႉယမ်ႁဝ်း။ ႁဝ်းပဵၼ်တၢင်းပဵၼ်ၵေႃႈၼၢၼ်းၶႅၼ်း ၼေႃႈ ႁဝ်းပဵၼ်တၢင်းပဵၼ်ၵေႃႈၼၢၼ်းၶႅၼ်း ၵႅၼ်ႇတႄႉၵႅၼ်ႇ ႁၢႆတႄႉဢမ်ႇႁၢႆ တၢႆတႄႉဢမ်ႇတၢႆ ၵႆႉၶၢမ်ႇႁိုင် မဵဝ်းၼၼ်ႉ ယွၼ်ႉဝႃႈ ဢၼ်ႁဝ်းၵူဝ်းၵႆႇႁိုင်ႁႄႉဢၼ်ႁဝ်းၼၼ်ႉ ႁဝ်းဢမ်ႇႁဵတ်းတႄႉတႄႉလႄႈ မၼ်းၸင်ႇၸၢင်ႈပဵၼ်မႃးယဝ်ႉဢႃႈ။ မၢင်ပွၵ်ႈႁဝ်းတၢင်ႇသွမ်းၸဝ်ႈၽြႃး တၢင်ႇၵၢင်ၼႂ် ပေႃးထိုင်ၵၢင်ၶမ်ႈ ပေႃးၶိုၼ်းၶွပ်ႈၵၢင်ၼႂ် ႁဝ်းၽိူဝ်ႇၵႂႃႇႁႃတၢင်ႇထႅင်ႈၶဝ် ပေႃးႁႅင်းၶိုၼ်းၼႆႉ မႃၼၼ်ႉ ၼူမႃးၵိၼ်ၶႅပ်ႈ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 ဢေႈ ၵိၼ်ၽွင်ႈဝႆႉၽွင်ႈဢေႈ ၼူမႃးၵိၼ်ၶဝ်ႈတၢင်ႇၽြႃး ၶမ်ႈဝႃးၼႆႉ ၵိၼ် ၶွင်ႁဝ်းဢမ်ႇၸုၼ်ႉတႄႉ ၼေႃႈ ၼူမႃးႁဵတ်းၶႅၵ်ႇၸဝ်ႈၽြႃးႁဝ်းယွင်ႈႁိုဝ်။ ဢၼ်ၼၼ်ႉယွၼ်ႉသင်လႃႇ ယွၼ်ႉဝႃႈ ပုတ်ႉထႃႇၼုသတိၼႆႉ ႁဝ်းဢမ်ႇမီးၼၼ်ႉၼႃႇ။ ပေႃးဢမ်ႇမီးပုတ်ႉထႃႇၼုသတိၼႆႉ ပဵၼ်တိၵ်းတိၵ်းယဝ်ႉ။ မဵဝ်းၼႆႉ ၸင်ႇဝႃႈ ႁဝ်းတႄႉ ၵႂၢမ်းမၼ်းတႄႉ လၢတ်ႈလႆႈ ၽႂ်ၵေႃႈသွၼ်လႆႈဢႃႈ ဢထိပ်ႉပႄႇ ပေႃးမၼ်းႁူႉလီလီ ပေႃးၼႆတႄႉ တႃႇတေယုမ်ႇယမ်ၼပ်ႉထိုဝ်ၼၼ်ႉ မၼ်းသူမီးၼၼ်ႉၼႃႇ။ တွင်းဝႃႈ ပုတ်ႉထႃႇၼုသတိၼႆႉ ဢေႃႈ ၵဝ်လူယဝ်ႉ ၵဝ်ၵေႃႈမေႃၽဵဝ်ႈ ၵဝ်ႁဵတ်းယဝ်ႉ ၵဝ်ၵေႃႈမေႃလႆႈ ၵုသူဝ်ႇဢေႈ ၵဝ်မေႃဝႆႈယဝ်ႉ ၵဝ်ၸင်ႇလႆႈဢၵျူဝ်းဢေႈ ၼႆ ႁဝ်းလူဝ်ႇဝူၼ်ႉ ၼႂ်းၶဵင်ႇၼိူဝ်ၶဵင်ႇၽြႃး ၼင်ႇႁိုဝ်တေၶႅမ်ႉၶႅမ်ႉလႅပ်ႈလႅပ်ႈလီ မီးဢမ်ႇလီ မဵဝ်းဢမ်ႇလီ ဝႆႉၼၼ်ႉ ႁဝ်းယႃႇပေဝႆႉၼႆ။ ပေႃးႁဝ်းဝႆႉလႄႈ ဝႆႉၼိူဝ်ၶဵင်ႇၽြႃး ဢဝ်သင်ဝႆႉၵေႃႈယဝ်ႉ ဝႆႉတေႃးၵၼ်မူတ်းမူတ်းဢႃႈ။ ဝႆႈၽြႃးၼႆႉ ဝႆႈပၢၼ်ႇမီးၼိူဝ်ၶဵင်ႇသဵင်ႈသဵင်ႈဢႃႈ။ မၼ်းၵိုတ်းၽႂ်ဢႃႈ မၼ်းၵိုတ်းႁဵင်ဢႃႈ ၼိူဝ်ၼၼ်ႉ မၼ်းဝႆႈသဵင်ႈယဝ်ႉ။ တဵမ်မၼ်းၵေႃႈ ၵႅၵ်ႉမႃးႁိၼ်ၶူင်း မႃးႁိၼ်ၶၢင်း မႃးႁူင်ႁူ မႃးထၢၼ်ႁႃ မၢင်ၸဝ်ႈ ပေႃးဝၢၼ်ႈၸွၵ်ႉမိူင်းၸဵင်ႇၶႅၼ်းၼႃႇ ပၢႆမီးမၼ်းၵေႃႈ ႁႅဝ်ႉမၼ်းမီးၶိုၼ်းမူတ်းၼႆ။ ႁူဝ်း ၸွတ်ႇၸဵၼ်းၼႃႇ ဝႆႈမႃးပၼ်မူတ်းယဝ်ႉလူး ပဵၼ်ၸဝ်ႈၽြႃးတင်းသဵင်ႈတင်းသဵင်ႈဢဝ်လႃႇၼၼ်ႉ။ တွင်းဝႃႈ ပေႃးဢမ်ႇမီးပုတ်ႉထႃႇၼုသတိၼႆ ဝႆႉလေႃးၵၼ် ၼႆဝႃႈၼေႃႈ။ မၢင်ပွၵ်ႈ ပေႃးႁဝ်းၵႂႃႇႁိူဝ်ႉမႆႈမႃး ပေႃးၼႆ ပေႃးဝႃႈ ပေႃးဢဝ်သိူဝ်ႈႁွႆႈဝႆႉၶဵင်ႇၽြႃးႁေ မၢင်ပွၵ်ႈ လၵ်ႉမွၵ်ႇႁူဝ် တၢင်ႇဝႆႉၼိူဝ်ၶဵင်ႇၽြႃးႁေ ၼႆ ပဵၼ်တီႈဝႆႉၶူဝ်းဝႆႉယဝ်ႉၼၼ်ႉ။ ၼင်ႇႁိုဝ်မၼ်းတေဢမ်ႇပဵၼ်ၼၼ်ႉ တေပဵၼ်ႁွင်ႉဝႃႈ သတိ ဢၼ်ဝႃႈၼၼ်ႉယဝ်ႉ။ တၵႃႇယိင်းၸၢႆး ၶီႈၼၢႆးသွၵ်ႈတႄႇၵမ် သိၼ်ႁႃႈၽိၼ်ပႅတ်ႇႁဝ်းၶဝ်ၼေႃႈ။ ဢဝ်ၼႆႉၵႂႃႇဝၼ်းတႃႇမိူဝ်းၼႃႈ ႁိူၼ်းၽႂ်ၽႂ်သေဢမ်ႇဝႃႈ ၼင်ႇႁိုဝ်လႆႈမၼ်းမူတ်းမႂ်ႇသႂ်လီ သွၼ်လုၵ်ႈသွၼ်လၢၼ်ၽွင်ႈ ႁဝ်းမေႃၽဵဝ်ႈမေႃပတ်းမေႃၶတ်းၸႂ်ၸုမ်းၸႃး ပဵၼ်ပုတ်ႉထႃႇၼုသတိ ႁဝ်းၸင်ႇလႆႈပိုင်ႈဢိင်ၵူဝ်းၵႆႇ ၵႂႃႇဝၼ်းတႃႇမိူဝ်းၼႃႈ ၼႆႉပဵၼ်ၶၢၵ်ႈၼိုင်ႈၼေႃႈ။ ၵမ်းၼႆႉၶၢၵ်ႈသွင် ၶၢၵ်ႈသွင်ၼႆႉ ႁိုဝ်လႃႇၼႆ ထမ်ႇမႃႇၼုသတိၼႆႉၼႃႇ။ ထမ်ႇမႃႇၼႆႉပဵၼ်တြႃး တြႃးၼႆႉပဵၼ်ထမ်ႇမ ထမ်ႇမၼႆႉပဵၼ်တြႃး ၼုသတိ ဢၼ်ဝႃႈၼႆႉ ႁဝ်းပဵၼ်ၵူၼ်းၼႆႉ ႁဝ်းပ ပွင်ႇၸႅင်ႈလႅင်းၸႂ်ၼႆႉ ယွၼ်ႉသင်လႃႇ၊ ယွၼ်ႉတြႃး။ တြႃးမဵဝ်းလႂ်လႃႇ၊ မဵဝ်းဢၼ်မုၼ်ၸဝ်ႈၶဝ်သွၼ်၊ မဵဝ်းဢၼ်ပေႃႈမႄႈသွၼ်၊ မဵဝ်းဢၼ်ၸဝ်ႈၶုၼ်သွၼ်၊ မဵဝ်းဢၼ်ပိူၼ်ႈဢွၼ်ႁဝ်းလီ၊ မဵဝ်းဢၼ်ပိူၼ်ႈဢွၼ်ႁဝ်းလၢတ်ႈ၊ ပိူၼ်ႈဢွၼ်ႁဝ်းမျၢတ်ႈ၊ ပိူၼ်ႈလၢတ်ႈႁႂ်ႈႁဝ်းပွင်ႇၸႂ်ၼၼ်ႉ ပဵၼ်တြႃးမူတ်းမူတ်းယဝ်ႉ ဝႃႈၼေႃႈ၊ ပဵၼ်တြႃးမူတ်းမူတ်းဢႃႈ။ တြႃးဢၼ်ဢသုဝမၢၼ်ႇႁဝ်း တေပူၼ်ႉၼႂ်းတုၵ်ႉၶသင်ႇသရႃႇၼႆႉၵေႃႈ ပဵၼ်တြႃးယဝ်ႉဢႃႈ။ တြႃးဢၼ်သွၼ်ပၼ်ႁဝ်း ပေႃးယဵၼ်ႇပေႃးငႄႈ ပေႃးယုမ်ႇယမ်ပေႃႈမႄႈ ထဝ်ႈၵႄႇသြႃႇသမႃးၼၼ်ႉၵေႃႈ ပဵၼ်တြႃးယဝ်ႉၼႆ။ ဢွၼ်ႁဝ်းလီၼႆႉ ပဵၼ်တြႃးမူတ်းဢႃႈ တၵႃႇႁဝ်းၶဝ်ဝႃႈၼေႃႈ။ ဢၼ်ဢွၼ်ႁဝ်းႁၢႆႉၼၼ်ႉၵေႃႈယဝ်ႉ ဢမ်ႇၸႂ်ႈတြႃး၊ ပေႃးဢွၼ်ႁဝ်းႁၢႆႉလႄႈ ပိူင်တြႃးၼႆဝႃႈ။ ပေႃးဢွၼ်ႁဝ်းလီၼႆႉ ဢမ်ႇပိူင်တြႃးဝႃႈ၊ မၼ်းပဵၼ်တြႃး ၼႆဝႃႈ။ ၼုသတိၼႆ ႁဝ်းလူဝ်ႇလႆႈမီးတင်းသတိတႄႉတႄႉ။ ႁိရိဝႃႈ လူဝ်ႇလႆႈမီးတင်းၼုသတိၼႆ ႁဝ်းလူဝ်ႇလႆႈမီးတင်း လွင်ႈတြႃးၼႆႉ ပုင်ၸၢမ်ႇတႅၵ်ႈၼေႃႈ။ ပီႈၼွင်ႉၼႆလူးၼႃႇ ပိူၼ်ႈႁဵတ်းပွႆး ပိူၼ်ႈထွမ်ႇလိၵ်ႈထွမ်ႇတြႃး ပိူၼ်ႈမႃးပၢင်းႁဝ်းမိူဝ်း ၵမ်းၼႆႉ မိူဝ်းထွမ်ႇတြႃးၼႆဝႃႈ။ ပိူၼ်ႈႁဝ်းၶႃႈ မႄႈတေႁေႃးလိၵ်ႈႁေႃးတြႃးၶႃႈ ၼႆ ပၢင်းပေႃႈမႄႈႁဝ်းမိူဝ်း ၼႃႉႁဝ်းဢဝ်ႁဝ်းမိူဝ်းၼႆႁိုဝ်။ ၵမ်းၼႆႉ တေမိူဝ်းထွမ်ႇတြႃး ၵမ်းၼႆႉ ၶိုဝ်း သမ်ႉၶၢၼ်ႉဝႆႉ ဢမ်ႇၸႂ်ႈႁိူၼ်းၶိင်းၼၼ်ႉၵေႃႈ မိူဝ်းႁဵင်၊ ဢမ်ႇၸႂ်ႈႁိူၼ်းၼႆႉၵေႃႈ မိူဝ်းႁဵင်၊ ၵဝ်ဢၢၼ်းၼႃႇၶဝ်လႄႈ ၵဝ်မိူဝ်းၵေႃႈၼႆႁိုဝ်မႂ်း။ ၵႂႃႇထွမ်ႇတြႃးယဝ်ႉ ဢၢၼ်းၼႃႇၵွၼ်ႇၼႃႇ တူၺ်းလူး။ ပိူၼ်ႈဢၢၼ်းၼႃႇ ထွမ်ႇတြႃးၼႆႉ ပိူၼ်ႈဢၢၼ်းႁိုင်သႂ်ႇ။ ပေႃးတြႃးႁေႃးမႃး ႁဝ်းလူဝ်ႇဢဝ်သႂ်ႇၸႂ်ႁဝ်းဢေႃႈ။ ၼႆႁဝ်းသမ်ႉဝႃႈ ပေႃးဢမ်ႇဢၢၼ်းၼႃႇၵေႃႈ မိူဝ်းသမ်ႉဝႃႈထႅင်ႈႁႂ်ႈၵွၼ်ႇ။ မိူဝ်းထွမ်ႇတြႃးဝႃႈၵမ်းၼႆႉ ၽိူဝ်ႇမိူဝ်းထွမ်ႇတြႃးၵမ်းၼႆႉ မိူဝ်းၺႃးၵၼ်ဢဝ်ၼႃႇ ၵဝ်ႁၼ်မႂ်း မႂ်းႁၼ်ၵဝ်။ ၵမ်းၼႆႉ တြႃးႁေႃးတႄႉ ဢမ်ႇဢဝ်ၶဝ်ႈၶေႃးၶဝ်ႈႁူဝ် ၵမ်းၼႆႉ ဢၼ်ပိူၼ်ႈတိုၵ်ႉလူမေႃႈဢၢပ်ႈဢၢပ်ႈတႄႉဝႃႈ ၵေႃႈဢမ်ႇပွင်ႇၸႂ်။ သမ်ႉမႃးၶႂ်ႈၶိူဝ်းၶိူဝ်းၼႃး ၶိူဝ်းတြႃးတႄႉ ဢမ်ႇမႃးၸႂ်ဢဝ်ၼႃႇ။ ပႆႇႁဝ်းယဝ်ႉဝႃႈၼႃႇသူ ပႆႇယဝ်ႉဝႃႈႁႂ်ႈသူ မၢႆၵႃႈၼၼ်ႉႁူၵ်း မၢႆၵႃႈၼႆႉၵဵင်ႈ။ ဢၼ်ၼႆႉၵႂႃႇၵႃႉပႆႇမႃး ဢၼ်ၼႆႉၵႂႃႇၵႃႉပႆႇမႃး ဢၼ်ၼႆႉၵႂႃႇၼႆႉပႆႇမႃး တြႃးတႄႉ ဢမ်ႇၶဝ်ႈႁူ။ ပိူၼ်ႈၵေႃႈလူၸိူင်ႉၼႆ ၶဝ်ၵေႃႈဝၢင်းႁႅင်းၵျၢင်ႉၶဝ် ၵေႃႈဢမ်ႇပေႉၵူၼ်းလၢႆၵူၼ်းၼႃႇလူးၼေႃႈ၊ ၵေႃႉလၢႆလၢႆၵေႃႉလၢႆၵူၼ်း ဢုပ်ႇပၼ်ႁႅင်းၼႃႇၼႃႇ။ ၼၼ်ႉၵေႃႈဢုပ်ႇပၼ်ၸိူင်ႉၼၼ်။ ဢၼ်ပိူၼ်ႈၶႂ်ႈထွမ်ႇၼၼ်ႉ ပိူၼ်ႈႁၢင်ႈၸင်းႁဝ်းဢႃႈ ၵမ်းၼႆႉ။ ဢႃးလူဝ်း ပိူၼ်ႈဝႃႈၶဝ်မႃးဢုပ်ႇၵၼ်ႁႃႉဝႃႈ ႁဝ်းလူဝ်ႇထွမ်ႇတြႃး ပေႃးဢမ်ႇႁူႉငဝ်ႈႁူႉပၢႆၼႄႇ ႁဵတ်းၼႆ ပိူၼ်ႈဝႃႈၼႆ ႁၢင်ႈႁဝ်း ပိူၼ်ႈဝႃႈၼႂ်းၸႂ်ပိူၼ်ႈၼႃႇ ပိူၼ်ႈၵေႃႈဢမ်ႇဝႃႈဢွၵ်ႇသူပ်းၵေႃႈလူး။ ၵူၺ်းၵႃႈ မၼ်းမီးဢပျႅတ်ႈႁႃႉ သမ်ႉၼႆၵေႃႈ မႅၼ်ႈၼႂ်းတြႃးႁေႃးဝႆႉလူး။ မီးဢိူဝ်ႈ မီးဢိူဝ်ႈ ၼႆဝႃႈ။ ပိူၼ်ႈမွၵ်ႇႁဝ်းမိူဝ်းထွမ်ႇတြႃး ပေႃးႁဝ်းမိူဝ်းထွမ်ႇလႆႈ ႁဝ်းသမ်ႉမိူဝ်းဢုပ်ႇၵၼ်လူး ပၢပ်ႈပၢပ်ႈၼႆ ပၼ်ယၢပ်ႇ ဢၼ်ပိူၼ်ႈၶႂ်ႈထွမ်ႇၼၼ်ႉ ယၢပ်ႇႁူယၢပ်ႇၸႂ်ပိူၼ်ႈၼႆ မီးဢပျႅတ်ႈ ၼႆဝႃႈ။ ဢပျႅတ်ႈၼၼ်ႉ လူး သမ်ႉတေၵႂႃႇပဵၼ်ႁႅင်းလႃႇ ပဵၼ်ႁိုဝ်ဝႆႉ ဢပျႅတ်ႈၼၼ်ႉၼႆႉ လႄႈၵေႃႈ ဢဝ်ၶႂ်ႈဢွၼ်ၵၼ်ထွမ်ႇလီၼေႃႈ။ ပေႃးႁဝ်းၵႂႃႇထွမ်ႇတြႃးလႄႈ ႁဝ်းမေႃၼႃႇ ပိူၼ်ႈထွမ်ႇၵေႃႈယဝ်ႉ ႁဝ်းထွမ်ႇၵေႃႈယဝ်ႉ ပိူၼ်ႈမေႃ ႁဝ်းမေႃၵေႃႈယဝ်ႉဢႃႈ။ ပေႃးဝႃႈမၼ်းတိူဝ်ႉၶိုၵ်ႉမႃးၼမ်ယဝ်ႉၼႆ မၼ်း ႁဝ်းတေၵႂႃႇပဵၼ်သင်ၼႆ တေတၢႆပဵၼ်သင်လႃႇၼႆ တၢႆပဵၼ်ဝၢင်ႇၵူႈလေႃးဝႃႈ။ ပေႃးဝႃႈထွမ်ႇတြႃးလႆႈမေႃၼႆ တၢႆပဵၼ်ဝၢင်ႇၵူႈလေႃးဝႃႈ။ ပေႃးၽႂ်ၵူဝ်ပဵၼ်ဝၢင်ႇၵူႈလေႃးၵေႃႈ ယႃႇမေႃလႃႈ။ ပေႃးထွမ်ႇတြႃးၽြႃးၸဝ်ႈၼႆ ဢလူဝ်း မၼ်းလူဝ်ႇၼင်ႈဝႆႉၸႂ်ယိင်ႈယႂ်ႇထွမ်ႇဢႃႈ။ ၼႆႉမၼ်းၸဝ်ႈဝႃႈ မုၼ်ၸဝ်ႈလႃႈလီႁေႃးဢႃႈ ၽိတ်းတြႃး ဢဝ်ၵႂႃႇထွမ်ႇတြႃးလႄႈ ၵႂႃႇမေႃၵႄႈဝၢင်းၵၢင်ဝူင်ႈဝႃႈၼႆ တၢႆပဵၼ်ဝၢင်ႇၵူႈလေႃးၼႆ မၼ်းဢွၵ်ႇမႃးၼႂ်းဢုပုၵ်ႈၶၼ်းယၢင်ႇၼႆႉ ဢွၵ်ႇမႃးၼႂ်းလိၵ်ႈၸဝ်ႈဢုပုၵ်ႈၶၼ်းယၢင်ႇဝႃႈၼႆ ထွမ်ႇလႃႈ မၼ်းမီးၼႂ်းၼၼ်ႉဢေႃႈ။ ႁဝ်းၵေႃႈလႆႈယိၼ်းၼႂ်းၼၼ်ႉဢေႃႈ လိၵ်ႈဢုပုၵ်ႈၶၼ်းယၢင်ႇၼႆဝႃႈ ၵေႃးပႃႇလဢုပုၵ်ႈ ဢရိယဢုပုၵ်ႈၵၼ် ဢွၵ်ႇမႃးၼႂ်းၵေႃးၵပ်း ဢုပုၵ်ႈၶၼ်းယၢင်ႇၼၼ်ႉၼႃႇ တွင်းဝႃႈ ႁိုဝ်လႄႈ သင်ဝႃႈတၢႆပဵၼ်ဝၢင်ႇၵူႈလေႃးလႃႇၼႆ ဝၢင်ႇၵူႈလေႃးတူဝ်ၼၼ်ႉၼႆ ပေႃးမၼ်းႁွင်ႉၼႆ ပိူၼ်ႈၸင်းမၼ်းၼႃႇဝႃႈ။ ပိူၼ်ႈႁွင်ႉႁႃၸူႉႁႃၸူဝ်း ပိူၼ်ႈၵေႃႈႁမ်ႉႁူႉ၊ ပိူၼ်ႈႁွင်ႉႁႃပေႃႈႁႃမႄႈ ပိူၼ်ႈၵေႃႈႁမ်ႉႁူႉ၊ ပိူၼ်ႈႁွင်ႉႁႃပီႈႁႃၼွင်ႉ ပိူၼ်ႈႁိုဝ်ၵေႃႈဢမ်ႇႁူႉ၊ ပိူၼ်ႈႁွင်ႉလွင်ႈပျေႃႇလွင်ႈမူၼ်ႈၵေႃႈဢမ်ႇႁူႉ။ ပေႃးပိူၼ်ႈႁွင်ႉ ႁဝ်းၸႂ်လူႉဝႆႉ ႁိုဝ် ၶိင်းၼၼ်ႉတေတၢႆယူႇ၊ ႁိုဝ် ၼၢႆးၼၼ်ႉတေၵႂႃႇယူႇ၊ ဝၢင်ႇၵူႈလေႃးႁဝ်းလူးၼႆ တူၺ်းလူး လွၼ်ႉႁဝ်းၼၼ်ႉတၢႆယူႇ လွႆႉလႅဝ်ၽၼ်ၵႆယူႇ။ မၢင်ၵေႃႉၵမ်းၼႆႉ ပဵၼ်ဢၼ်မၼ်းလၢတ်ႈၽႃႇတြႃးၼၼ်ႉဝႃႈ ပိူၼ်ႈၸင်းမၼ်းၼၼ်ႉၼၼ်ႉ ပေႃးဝႃႈ ၵလေႃး ၽိင်ႈ ၽိင်ႈ ၼႆၵမ်းလဵဝ်ဢႃႈ၊ ဝႃႈ ၵလေႃး ဢဝ်မႂ်းလဵဝ်လဵဝ်ဢႃႈ။ ၼႆႉယွၼ်ႉႁင်လႃႇ ယွၼ်ႉဝႃႈ ၸၢတ်ႈၵွၼ်ႇမႃး ထွမ်ႇတြႃးလႄႈ မၼ်းၵႂႃႇမေႃၵႄႈဝၢင်းၵၢင်ဝူင်ႈ ပိူၼ်ႈဝႃႈၼၼ်။ လဵဝ်ဝႃႈ မၼ်းမႃးတၢႆပဵၼ်ဝၢင်ႇၵေႃးလေႃး ပေႃးႁွင်ႉမိူဝ်ႈလႂ်ၵေႃႈယဝ်ႉ ၽၵ်းဝၢင်ႇၵေႃးလေႃး ၽၼ်းၼိူဝ်ႉဝၢင်ႇၵေႃးလေႃး ဢွၼ်ၵၼ်ၽတ်းတၵ်းတၵ်းတိၵ်းတိၵ်းၼၼ်ႉ ယွၼ်ႉဢပျဵတ်ႈမႃး ထွမ်ႇတြႃးလႄႈ ၸၢင်ႈၵႂႃႇမေႃတၢႆပဵၼ်ဝၢင်ႇၵေႃးလေႃး ပေႃးႁွင်ႉႁႂ်ႈပိူၼ်ႈၸင်းတင်းမိူင်း ၼႆဝႃႈၼေႃႈ။ ၼႆႉဢွၵ်ႇမႃးၼႂ်းဢုပုၵ်ႈၶၼ်းယႃႇ ၼႆဝႃႈ။ တွင်းဝႃႈ ထမ်ႇမႃႇၼုသတိ ႁဝ်းလူဝ်ႇလႆႈသတိလီလီၼေႃႈ။ တၵႃႇယိင်းၸၢႆးႁဝ်းၶဝ် ၵူႈၵေႃႉၵူႈၵူၼ်းၼေႃႈ။ ယဝ်ႉၵမ်းၼႆႉ ပိူၼ်ႈပၢင်းႁဝ်းမိူဝ်းထွမ်ႇတြႃးၼေႃႈ။ ပေႃးထွမ်ႇတြႃးၵမ်းၼႆႉ ထွမ်ႇမႃးထွမ်ႇမႃး တြႃးပႆႇယဝ်ႉ ႁဝ်းပေႃးၶႂ်ႈမိူဝ်းၼႃႇ။ သုတ်ႉဢွၵ်ႇ သုတ်ႉဢွၵ်ႇၵေႃႈမႃး ပႆႇယဝ်ႉဝႃႈ ၶၢၼ်းပီႈယၢဝ်းဢေႈ ပႆႇသုတ်ႉဢဝ်ဝႃႈ ပေႃးၸိူင်ႉၼႆ ၶဝ်ၼႆႉ ႁေႃႈ ၵမ်းႁေႃႈ မူၼ်ဢူၺ်း မူၼ်ၼေႃႈ သူဢူၺ်း သူၼေႃႈ ၼႆႉ ပေႃးၵေႃႈႁႃလုၵ်ႈမိူဝ်းၵမ်းၼႆႉ ၵမ်းၼႆႉ ၸဝ်ႈႁိူၼ်းဢဝ်မႃး ၵမ်ႉၶႃႈ ၵမ်ႉၶႃႈ တေလဵင်ႉၶဝ်ယႃႇၶူးႁေၵွၼ်ႇ တေလဵင်ႉၼမ်ႉၸိၵ်းၼိုင်ႈၸဵမ်ႁေၵွၼ်ႇ တေလဵင်ႉဢၼ်ၼႆႉဢၼ်ၼၼ်ႉႁေၵွၼ်ႇ ဢၼ်ၼႆႉ ပိူၼ်ႈႁဵတ်းဝႆႉယဝ်ႉလူးၼေႃႈ ၵုသူဝ်ႇပိူၼ်ႈတေဢဝ်ထႅင်ႈဢဝ်ၼႃႇ။ ၵမ်းၼႆႉ တၢင်းတြႃးတႄႉ ဢမ်ႇမီးတၢင်းသတိၵမ်းၼႆႉ တၢင်းမီးသတိလီ မီးၶဝ်ယႃႇၶူးဝႆႉၼႃႇၵမ်းၼႆႉ မၼ်းၸဵမ်ႁိုဝ် မၼ်းၵႅၼ်ႇႁိုဝ် မၼ်းၸၢင်ႁိုဝ် ႁူႉၵမ်းၼႆႉ ပေႃးဝႃႈမၼ်းၵႅၼ်ႇမၼ်းၸၢင်ၼႆ ဢလူဝ်း ၼမ်ႉဢွႆႈမီးၼေႃႈ ၼမ်ႉဢွႆႈမီးၵႆၵႅၼ်ႇၼႆႉ ႁႃႉ ၵႅၼ်ႇၼႃႇ မိူဝ်ႈဝၼ်း ဝၼ်းဢိမ်ႇႁူဝ် ပိူၼ်ႈဝႃႈ ဢဝ်မိူဝ်းၶႃႈလႄႈ ဢဝ်မိူဝ်းပၼ်ဢၢႆႈၼၼ်ႉဢီႈၼႆႉၶႃႈလႄႈ ပၼ်လုၵ်ႈပၼ်လၢၼ် ဢေႃႈ လႆႈၶႃႈ လႆႈၶႃႈ မၼ်းပဵၼ်ဝတ်းၼႃႇ ဢၵျွင်းမၼ်းလီၵိၼ် ႁဝ်းသမ်ႉၼႆႉ ၶွင်ပိူၼ်ႈ ၼႂ်းၸႂ်ႁဝ်း မၼ်းလီၵိၼ်ၼႆၼေႃႈ မၼ်းပဵၼ်ဝတ်းၼႃႇ ဢဝ်မိူဝ်း ႁဵတ်းၼႆလႃႇ ၵူႈၶမ်ႈၶႂ်ႈၵိၼ်လႆႈ ႁဵတ်းၼႆ ၵမ်းၼႆႉ ပေႃးဝႃႈမၼ်းဝၢၼ်ယဝ်ႉ ၵွႆးၵိၼ်ၵွႆးလီ ၵိၼ်မႄႈၼၢင်းထူဝ်ႇလိၼ်မၢၵ်ႇပၢဝ်ႉ ႁဵတ်းၵေႃႈလႆႈၶွင် သမ်ႉၸဵမ်လီ ၵွႆးယူႇၵွႆးၸဵမ်ၸႃး မီးငၢၼ်းသႂ်ႇတၼ်းတၼ်း ၼႆၶွင် ဢၢႆႈၸၢႆးၶႂ်ႈၵိၼ်ဢၼ်ၼႆႉ ဢီႇၼၢင်းၶႂ်ႈၵိၼ် သဵင်ႈဢဝ်ၶႃႈ ၶႂ်ႈယွၼ်းမိူဝ်းႁေႃၶႃႈလူး ၶႃႈၼႆႉ ပေႃးမိူဝ်းမီးႁၢင်ႈလွၼ်ႉ တေႃႇလွၼ်ႉမိူဝ်းၽုၵ်ႈ သမ်ႉဝႃႈ ၵမ်းၼႆႉ သမ်ႉယွၼ်းမိူဝ်း ၵမ်းၼႆႉ ပိူၼ်ႈၵေႃႈမီးၵႃႈလႂ် ၶေႃးၶႄႇၶႄႇၵေႃႈ ပၼ်ႁဝ်းၵေႃႈၼေႃႈ ၼေႃႈ ႁဝ်းယွၼ်းဢဝ်လူး ပေႃးမၼ်းသဵင်ႈဢေႃႈ ပေႃးသဵင်ႈ သဵင်ႈဢဝ်ၶႃႈယဝ်ႉၼႆ ဢေႃႈ ၼေႃႈ သမ်ႉတေမိူဝ်းပၼ်လုၵ်ႈဢွၼ်ႇ ႁဝ်းမႃးၼႆ ၽိူဝ်ႇမႃး ဢုပ်ႇၵၼ်ဢဝ်ၼႃႇ ၵမ်းမၼ်း တြႃးႁေႃးဢဝ်သမ်ႉႁူႉ ဢၼ်တွင်းၼႆႉ ၶဝ်ယႃႇၶူးဝႆႉၵမ်းၼႆႉ ၶဝ်ယႃႇၶူးၵေႃႈ တေဝၢၼ်ၵႅမ်ႈမႃး ယွၼ်းမႃး မီးဢဝ်ဝႃႈ ၼႆဢဝ်ၼႃႇ ယဝ်ႉဢဝ် ၶဝ်ယႃႇၶူးၶဝ်ၼၼ်ႉ ဢမ်ႇလီၵိၼ်ဢီႈလႄႈ သမ်ႉၼႆၵေႃႈမီးၼႃႇ ပေႃးမၼ်းလီၵိၼ်ၼေႃႈ ၵေႃႈၼၼ်ႉ ႁဝ်းသမ်ႉၵႂႃႇၼႄတႃႇၼပိူၼ်ႈၵေႃႈ ၵေႃႈမႆႈ ထမ်ႇမႃႇၼုသတိ ႁဝ်းသမ်ႉဝူၼ်ႉဢဝ်ၼႃႇၼေႃႈ ဢလူဝ်ႇမီးတင်းသတိလႄႈ ထွမ်ႇတြႃး ပေႃးမႃးတူဝ်မႃးၸႂ်ႁဝ်းၼၼ်ႉ ႁဝ်းပေႃးပဵၼ်ၵုသူဝ်ႇၼၼ်ႉ မၼ်းမီးၼၼ်ႉၼႃႇ ၸွင်ႇဝႃႈႁဝ်းဝႃႈ ထမ်ႇမႃႇၼုသတိမီး ၼႆဝႃႈတၵႃႇႁဝ်းၼေႃႈ ပေႃးမီးၸေႇတၼႃႇလႄႈ ၵႂႃႇထွမ်ႇတြႃးၼႆႉ ပိူၼ်ႈႁွင်ႉမႃး ႁဝ်းသၢမ်ၶေႃႈၵေႃႈ တွင်းၶေႃႈၵေႃႈလီ 10 ၶေႃႈ တွင်းၶေႃႈၵေႃႈလီ ႁႂ်ႈပဵၼ်ထမ်ႇမႃႇၼုသတိၵႂႃႇမႃး ဢမ်ႇတွင်းႁေၶေႃႈၵေႃႈ ပေႃးမေႃဝႆႈမေႃသႃၵေႃႈ ၵုသူဝ်ႇႁဝ်းလႆႈယဝ်ႉ ၼႆဝႃႈၼေႃႈ။ ႁဝ်းမေႃဝႆႈမေႃသႃၵေႃႈ ၵုသူဝ်ႇႁဝ်းလႆႈ။ ၵမ်းၼႆႉ တြႃးသုတ်းၵေႃႈ ႁဝ်းယင်းမေႃဝႆႈဢဝ်ႁိုဝ် သုတ်းမႃးမိူဝ်ႈၼႆႉၵေႃႈမီး။ ဢၼ်ၼၼ်ႉမၼ်းပဵၼ် ႁဝ်းပေႃးပဵၼ်ၵုသူဝ်ႇ ပုၵ်ႉၵူဝ်ႇလႆႈထွမ်ႇတြႃးၶဝ် တင်းမူတ်းတင်းသဵင်ႈ တွင်းဝႃႈ ထမ်ႇမႃႇၼုသတိ ၼေႃႈ။ ပိူၼ်ႈႁေႃးမိူဝ်ႈလႂ်သေဢမ်ႇဝႃႈ ပေႃးၵႂႃႇထွမ်ႇတြႃးၼႆႉ ဝႆႉၸႂ်ၸိုၼ်ႈၸိုၼ်ႈသႂ်သႂ် ထုၵ်ႇလူႇႁဝ်းလူႇ ထုၵ်ႇလွင်းႁဝ်းလွင်း ထုၵ်ႇပွင်းႁဝ်းပွင်း ထုၵ်ႇဝၢင်ႇႁဝ်းဝၢင်ႇ ၼေႃႈ ထုၵ်ႇႁဵတ်းၵၢၼ်ၵုသူဝ်ႇ ႁႂ်ႈပဵၼ်ၵုသူဝ်ႇ ႁင်းၽႂ်မၼ်းၼႆၼေႃႈ ႁွင်ႉဝႃႈ ထမ်ႇမႃႇၼုသတိ ၼႆၼႃႇ။ ၼႆႉပဵၼ်သွင်ၶေႃႈၼေႃႈ။ ၵမ်းၼႆႉ သပ်းၼႄသွင်ၶေႃႈယဝ်ႉ ဢၼ်ဢထိပ်ႉပႄႇၼႆႉ ဢၼ်ဝႃႈ ထမ်ႇမႃႇၼုသတိၼႆႉ ၸိူင်ႉၼႆဢႃႈ။ ပိူၼ်ႈႁေႃးလိၵ်ႈၼၼ်ႉၼႃႇ ႁဝ်းမီးဢၼ်ပွင်ႇၸႂ်သေတႃႉၵေႃႈ ႁဝ်းမေႃဝႆႈမေႃသႃ မၼ်းသုတ်းမၼ်းႁေႃး မၼ်းပွၵ်ႈလၢတ်ႈၸိူင်ႉႁိုဝ်ၵေႃႈ ႁဝ်းလႆႈသမ်ႉသမ်ႉၸၢင်ႈတွင်းၵေႃႈ ႁဝ်းမေႃဝႆႈသႃႇထု ဢၼုမေႃးတၼႃႇၼႆႉ ၵုသူဝ်ႇပတိၼေႃး ဢၼုမေႃးတၼႃႇၼၼ်ႉ မၼ်းၵေႃႈဢမ်ႇႁၢႆ မၼ်းၸၢင်ႈလႆႈယူႇ ၼႆဝႃႈ ႁဝ်းမီးထမ်ႇမႃႇၼုသတိၵမ်းၼႆႉၼေႃႈ။ ယဝ်ႉ ၵမ်းၼႆႉ ပေႃးမီးတင်းထမ်ႇမႃႇၼုသတိ ႁဝ်းသမ်ႉမီးတင်းသမ်ႇမုၵ်ႉဢမႆႉ လိၵ်ႈၽိုၼ်ၼၼ်ႉ မၼ်းလီထွမ်ႇ၊ လိၵ်ႈမဵဝ်းၼႆႉ မၼ်းလီထွမ်ႇ၊ လႄႈၼၼ်ႉၵေႃႈ ယၢမ်ႈယိၼ်းၼႃႇဢေႃႈ၊ ဢၼ်ၼႆႉၵေႃႈ ယၢမ်ႈယိၼ်းၼႃႇဢေႃႈ။ ႁဝ်းယၢမ်ႈယိၼ်းလၢႆလၢႆ ႁဝ်းယင်းမေႃၶႆႈၼႄပိူၼ်ႈ၊ ႁဝ်းမီးထမ်ႇမႃႇၼုသတိလူး မဵဝ်းၼၼ်ႉ။ ပေႃးႁဝ်းယၢမ်ႈယိၼ်း ႁဝ်းမေႃၶႆႈၼႄပိူၼ်ႈ မေႃလၢတ်ႈၼႄပိူၼ်ႈတႄႉလီဢေႃႈ။ ႁဝ်းယၢမ်ႈယိၼ်းဢႃႈ ပေႃးမႃးႁႃႁွၼ်ႈၼႆႉ ၼႆႉလႆႈယိၼ်းဢႃႈ ႁဝ်းယၢမ်ႈယိၼ်းၼႃႇ မဵဝ်းၼၼ်ႉ ႁေဝႃႈလႄႈ ပေႃးဝႃႈၶႆႈၼႄလူး ၵမ်းတွင်းၵဝ်သမ်ႉဝႃႈ ဝႃႈတူၺ်း ႁေယၢမ်ႈယိၼ်းဢႃႈ ယၢမ်ႈတွင်း ပေႃးဢမ်ႇတွင်း လူဝ်ႇထွမ်ႇထႅင်ႈလူး။ ပေႃးမႃးႁွႆးဝၢင်း ယၢမ်ႈယိၼ်းဢႃႈ ယၢမ်ႈၶႆႈထွမ်ႇ ဢၼ်ၼၼ်ႉ ပိူၼ်ႈႁွင်ႉဝႃႈ ထမ်ႇမႃႇၼုသတိမီး ၼႆဝႃႈ။ ၵမ်ႈၽွင်ႈမႃး ဢလူဝ်း ဝႆႉလိၵ်ႈလီထွမ်ႇၼႃႇ ၼႆဝႃႈ။ ၽႂ်ၵေႃႈႁေႃး ၸိူဝ်းၼႆႉ ၵေႃႉၵေႃႉၼႆႉ မၼ်းမေႃၼႃႇ သဵင်ၶႅမ်ႉၼႃႇႁိုဝ်။ ႁဵတ်းႁႂ်ႈလိၵ်ႈလီထွမ်ႇဢႃႈ ဢၼ်ၼႆႉ ပိူၼ်ႈသဵင်လီၵမ်းၼႆႉ သဵင်ၼၼ်ႉ မၼ်းၸႂ်ႈတြႃးလူး တီႈတႄႉမၼ်း မၼ်းလူဝ်ႇတြႃး မၼ်းလူဝ်ႇၶေႃးမၼ်းၼၼ်ႉၼႃႇ။ ၶေႃးမၼ်းၼႆႉ ပေႃးမၼ်းလီၵေႃႈယဝ်ႉ ပေႃးမၼ်းမၢၼ်ႇၵေႃႈယဝ်ႉ ပေႃးမၼ်းမႅၼ်ႈဢွၵ်ႇၵေႃႈယဝ်ႉ ဢၼ်သဵင်မၼ်းၼၼ်ႉတႄႉ မၼ်းၸၢင်ႈဝႃႈ သဵင်ၽႂ်သဵင်မၼ်းၼေႃႈ။ ၵမ်ႈၽွင်ႈ ပေႃးပဵၼ်ၸိူင်ႉၼႆ ၵေႃႉၼၼ်ႉႁေႃးၵေႃႈ ဢမ်ႇၶႂ်ႈထွမ်ႇ ပိူၼ်ႈၸိူင်ႉၼႆႁေႃး ၵေႃႉၼႆႉၵေႃႈ ဢမ်ႇၶႂ်ႈထွမ်ႇ။ ဢၼ်ၼၼ်ႉၵေႃႈ မၼ်းၵေႃႈႁေႃးတြႃးၵွႆးၵေႃႈ ဢၼ်ၼၼ်ႉ ႁဝ်းယႃႇပေလိူၵ်ႈၵေႃႉႁေႃးမၼ်း ယႃႇပေလိူၵ်ႈပုၵ်ႉၵူဝ်ႇႁေႃးမၼ်း ႁႂ်ႈပဵၼ်ထမ်ႇမႃႇၼုသတိသေၵမ်း ၼႆဝႃႈတၵႃႇၶဝ်ဝႃႈၼေႃႈ။ ယႃႇပေႁႂ်ႈမၼ်းမီးဝႃႈ ဢၼ်တႃႇတေ တႃႇတေသႄႉသႄႉၼႄၼႄလႄႈ သမ်ႇမုၵ်ႉပုၵ်ႉၶၢတ်ႈ လၢတ်ႈဢၼ်ၼၼ်ႉလီထွမ်ႇ ဢၼ်ၼၼ်ႉလီထွမ်ႇ ဢၼ်ၼၼ်ႉၵဝ်ယၢမ်ႈယိၼ်း ဢၼ်ၼၼ်ႉပႆႇႁူႉပွၵ်ႈၼႆ ဢၼ်ႁဝ်းဢမ်ႇလႆႈႁူႉၼၼ်ႉ ႁႂ်ႈလႆႈထွမ်ႇ ဢၼ်ၼၼ်ႉ ဢၼ်လႆႈႁူႉၼၼ်ႉ ႁႂ်ႈလႆႈၸႅင်ႈလႅင်းၸႂ်ၼၼ်ႉ ဝႆႉၸႂ်ၸေႇတၼႃႇထွမ်ႇ ၽႂ်မၼ်းမၼ်းဢေႃႈၵမ်း ၵူႈၵေႃႉၵူၼ်း ႁႂ်ႈမီးထမ်ႇမႃႇၼုသတိဢေႃႈၵမ်းၼေႃႈ။ ယဝ်ႉ ၵမ်းၼႆႉ သင်ႇၶႃႇၼုသတိ သမ်ႉဝႃႈထႅင်ႈ ၵမ်းၼႆႉ သင်ႇၶႃႇၼုသတိၼႆႉ မီးလၢႆမဵဝ်း တၵႃႇၶဝ်ၼေႃႈ ၽူႈသိၼ်ၽူႈထမ်းႁဝ်းၶဝ် ထွမ်ႇလီလီ။ ထၢင်ႇသင်ႇၶႃႇၼုသတိၼႆႉ မၼ်းမီးလၢႆမဵဝ်းၼႆ။ ၼိုင်ႈ သင်ႇၶႃႇဢရိယႃႇၶဝ်ၸဝ်ႈ လႆႈမၵ်ႉလႆႈၽူဝ်ႇၼၼ်ႉ ႁွင်ႉဝႃႈသင်ႇၶႃႇ။ သွင် သင်ႇၶႃႇရ ဢၼ်ၵဝ်ႁၵ်ႉမႂ်း မႂ်းႁၵ်ႉၵဝ် ၵမ်ႇၽၢတ်ႇမႂ်းလႆႈ မႂ်းၽၢတ်ႇၵဝ်လႆႈ မႂ်းတၢႆၵဝ်ႁႆႈ ၵဝ်ႁႆႈမႂ်းတၢႆ လွင်ႈသေလၢႆ တင်းမူတ်းတင်းသဵင်ႈၼၼ်ႉ ႁွင်ႉဝႃႈသင်ႇၶႃႇရ။ ၵမ်းၼႆႉ ၵူဝ်ဢိုပ်းၵူဝ်ယၢၵ်ႈ ႁႃဝႆႉၸူႉဝႆႉႁွမ်ဝႆႉတွမ်ဝႆႉ ၵူႈၸိူဝ်ႉၵူႈမဵဝ်း ၼင်ႇႁိုဝ်ပေႃးလႆႈ လဵင်ႉတူဝ်လဵင်ႉၸႂ် လဵင်ႉႁိူၼ်းလဵင်ႉယေး လဵင်ႉမေးလဵင်ႉၽူဝ် လဵင်ႉလုၵ်ႈလဵင်ႉလၢင်းၵႂႃႇ ၼင်ႇႁိုဝ်တေမၢၵ်ႈမီးလီပဵၼ်ၼၼ်ႉ သင်ႇၶႃႇ ၵူဝ်ဢိုပ်းၵူဝ်ၵၼ်ႈ ၵူဝ်လႆႈၶွႆပိူၼ်ႈ ႁွင်ႉဝႃႈသင်ႇၶႃႇၼေႃႈ။ ၼႆႉမီးသၢမ်ပႃးႁိုဝ် မီးသၢမ်ပႃးဢႃႈ။ သင်ႇၶႃႇၵူဝ်ဢိုပ်း သင်ႇၶႃႇရ ၼေႃႈ သင်ႇၶႃႇၵူဝ်ဢိုပ်း သင်ႇၶႃႇရ။ ၵမ်းၼႆႉ သမ်ႉထႅင်ႈ ႁင်းၸႂ်ႈႁင်းၸႂ်ႈ ၼေႃႈ ႁင်းၸိုဝ်ႈႁင်းၸိုဝ်ႈ ပဵၼ်မၼ်းၼၼ်ႉႁိုဝ် ဢမ်ႇၸႂ်ႈႁိုဝ် ၼႆႉၵေႃႈသင်ႇၶႃႇဝႆႉ ၼေႃႈ ၼႆႉၵေႃႈသင်ႇၶႃႇဝႆႉ ၵူဝ်ဢိုပ်းၵူဝ်ၵၼ်ႈ လႄႈပဵၼ်သင်ႇၶႃႇပၢၼ်ၵေႃႈမဵဝ်းၼိုင်ႈ။ သမ်ႉထၢင်ႇမၼ်းပဵၼ်ၵေႃႉၼၼ်ႉၵေႃႉၼႆႉ ဢၼ်ႁဵတ်းၼၼ်ႁဵတ်းၼႆ ႁင်းၸႂ်ႈႁင်းၸႂ်ႈ ၼႆႉၵေႃႈသင်ႇၶႃႇဝႆႉ ၼေႃႈ။ သင်ႇၶႃႇရ သမ်ႉမီးထႅင်ႈ သင်ႇၶႃႇဢရိယႃႇဢုပုၵ်ႈ သမ်ႉၶဝ်ႈမၵ်ႉၶဝ်ႈၽူဝ်ႇယဝ်ႉ ၼေႃႈ ၵမ်းၼႆႉ သမုတယသင်ႇၶႃႇ ၵမ်းၼႆႉ ဢၼ်ၼိုင်ႈၽလိူင်သင်ႇၵၢၼ်းၼႆႉလႄႈ ဢၼ်ႁပ်ႉတႃႇၼတၢင်းတၢၼ်း ၶပ်ႉၶဝ်ႈၼမ်ႉသွမ်းပၢၼ်း ႁွင်ႉဝႃႈ သမုတယသင်ႇၶႃႇၼႆႉၼေႃႈ။ သမုတိသင်ႇၶႃႇၼႆႉ ၺၢပ်ႈမႃးၼႂ်းသိမ်ႇဢၼ်ၼၼ်ႉ ၺၢပ်ႈမႃးၼႂ်းသိမ်ႇဢႃႈ ၼေႃႈ ႁွင်ႉဝႃႈ သမုတိသင်ႇၶႃႇၼႆႉ ၺၢပ်ႈမႃးၼႂ်းသိမ်ႇ ပဵၼ်သင်ႇၶႃႇ ၽုတ်းပွၵ်ႈဢွၵ်ႇမႃးၼေႃႈ။ ၼႆႉပဵၼ်ထမ်းသၼႃႇၽြႃးပဵၼ်ၸဝ်ႈ။ ယဝ်ႉ ၵမ်းၼႆႉ ပေႃးဢမ်ႇမီးတၢင်းသတိ ၵမ်းၼႆႉ ႁဝ်းဢမ်ႇမီးတၢင်းသတိၼႆႉ သင်ႇၶႃႇဢမ်ႇမီးတၢင်းသတိ ဢၼ်ႁဝ်းဢမ်ႇမီးတၢင်းသတိလႄႈ လွင်ႈၵိၼ်လွင်ႈယမ်ႉလွင်ႈႁွမ်ၵေႃႈယဝ်ႉ ပေႃးဢမ်ႇမီးတၢင်းသတိလႄႈ ၵိၼ်သဵင်ႈၵေႃႈသဵင်ႈဢႃႈ တုၵ်ႉၶထႅင်ႈၼမ်ၼမ်ၵူၺ်း။ လွင်ႈႁၵ်ႉလွင်ႈပႅင်း ႁၵ်ႉၼႃႇဢလႃးပလႃးၵေႃႈ ၵုမ်ႇမႆႈၵုမ်ႇလိူတ်ႇၵူၺ်း ၼေႃႈ။ ပေႃးဢမ်ႇမီးတၢင်းသတိလႄႈ လူဝ်ႇလႆႈမီးတၢင်းသတိယဝ်ႉ ၵမ်းၼႆႉ သင်ႇၶႃႇ သမုတယသင်ႇၶႃႇၼၼ်ႉ ႁဝ်းလူဝ်ႇလႆႈသတိၼမ်ၼမ် ၼေႃႈ။ ၼင်ႇႁိုဝ်မၼ်းတေဢမ်ႇပဵၼ်ဝၸီႇဢပျၢတ်ႈ ၼင်ႇႁိုဝ်မၼ်းတေဢမ်ႇပဵၼ်မၼေႃးဢပျၢတ်ႈ ၼင်ႇႁိုဝ်မၼ်းတေဢမ်ႇပဵၼ်ၵႃႇယႃႉဢပျၢတ်ႈ ၵႃႇယႃႉၼၼ်ႉ မၼ်းသူႇမီးၼေႃႈ ဝၸီႇလႄႈမၼေႃးၼႆႉ မၼ်းသူႇလွတ်ႈလႆႈ ၼႆဝႃႈ ၼေႃႈ။ တၵႃႇၶဝ်ထွမ်ႇလီလီ သင်ႇၶႃႇၼုသတိၼႆႉၼေႃႈ တေဢမ်ႇလွတ်ႈလႆႈမီးၵႃႈလႂ်လႃႇၼႆ ၵူၼ်းလွင်ႈဢၼ်လႆႈသမ်ႇမုၵ်ႉပုၵ်ႉၶၢတ်ႈၵၼ် လွင်ႈလႆႈဝႃႈႁင်းၵၼ် ၶႃႈၸိုဝ်ႈၶၢႆသဵင်ၵၼ် ၼေႃႈ ၸိူဝ်းၼၼ်ႉပိူၼ်ႈဝႃႈ လီလႆႈသတိတႄႉတႄႉ။ ပေႃးၶႂ်ႈဝႄႈလွတ်ႈဢပၢတ်ႈ လွင်ႈလၢတ်ႈလွင်ႈၸႃ လွင်ႈဢၼ် သင်ႇၶႃႇၽိတ်းပိူင်ႈၼႆလူးၼႆၼေႃႈ။ ႁဝ်းဝႃႈမုၼ်ၸဝ်ႈ ၸဝ်ႈသင်ႇၶႃႇပၢင်ႇၼႆလူးၼႆ မၼ်းႁဵတ်းဢမ်ႇလီၼႆလႃႈ။ ပေႃးမၼ်းႁဵတ်းဢမ်ႇလီၼၼ်ႉ ႁဝ်းသမ်ႉၵႂႃႇဝႃႈဢဝ်တိၵ်းတိၵ်း ႁဝ်းၵႂႃႇၵႂႃႇသမ်ႉဢဝ်တိၵ်းတိၵ်း ပေႃးၼႆတႄႉ ပုင်ႇၸၢမ်ႇတႅၵ်ႇမၼ်းၼႆႉ မိူၼ်ၸိူင်ႉ သင်ႇၶႃႇပႃးၼၼ်ႉ ဢၼ်မၼ်းဢမ်ႇလီၼၼ်ႉ မိူၼ်ၼင်ႇၵႂၢႆးဢိူၵ်ႇၵူမ်ႇၼေႃႈ။ ၵႂၢႆးတူဝ်ၼၼ်ႉ မၼ်းဢိူၵ်ႇၵူမ်ႇယဝ်ႉ ၶဝ်ႈထိူၼ်ႇၵႂႃႇ ၵမ်းလဵဝ် သမ်ႉၶိုၼ်းၶဝ်ႈၵႂႃႇၸွမ်းႁွႆးၵႂၢႆးတူဝ်ၼၼ်ႉ ၵူမ်ႇမၼ်းၶိုၼ်းၼုၵ်ႉႁဝ်းထႅင်ႈယဝ်ႉ။ ၼႆႉၼေႃႈ သတိထွမ်ႇလီလီၼႆႉလႆႈ သင်ႇၶႃႇၼုသတိ လူဝ်ႇလႆႈသတိဢၼ်ၼႆႉ ဢဝ်မႃးလႄႈ လူဝ်ႇလႆႈသတိဢၼ်ၼႆႉ ႁိုဝ်တေဝႃႈၼၼ်လႄႈ လွင်ႈသတိသမ်ႇမုၵ်ႉပုၵ်ႉၶၢတ်ႈၼႆႉ မိူဝ်ႈပၢၼ်သင်ႇၶႃႇပႃးၼၼ်ႉ မုၼ်ၸဝ်ႈပႃးၼၼ်ႉ ပႃးၼႆႉ မၼ်းႁဵတ်းၼၼ်ၼႆႉ မၼ်းႁဵတ်းၼႆၼႆႉ ၵမ်ႉၶႂ်ႈလူ ၵမ်ႉၶႂ်ႈဝႆႈၵဝ် ၵမ်ႉၶႂ်ႈသႃၵဝ် ၵမ်ႉၶႂ်ႈထူပ်း ၵမ်ႉၶႂ်ႈၺႃးၵဝ် ၵမ်ႉၶႂ်ႈယူႇ ၵမ်ႉၶႂ်ႈတၢၼ်းၵဝ် ဢၼ်ၼႆႉ ႁဝ်းသမ်ႉဢွၵ်ႇသူပ်းဢွၵ်ႇပၢၵ်ႇႁဝ်းတိၵ်းတိၵ်း ပေႃးၼႆတႄႉ မိူၼ်တင်းႁဝ်းၼုၵ်ႉၵူမ်ႇၸွမ်းမၼ်းယဝ်ႉဝႃႈ။ ႁဝ်းဢမ်ႇၶႂ်ႈလူ ယႃႇၶႂ်ႈၼႄပိူၼ်ႈ၊ ႁဝ်းဢမ်ႇၶႂ်ႈဝႆႈ ယႃႇၶႂ်ႈၼႄပိူၼ်ႈ၊ ႁဝ်းဢမ်ႇၶႂ်ႈလူၶႂ်ႈတၢၼ်း ယႃႇလၢတ်ႈၼႄပိူၼ်ႈ။ ဝႆႉၼႂ်းမူၵ်ႇႁူဝ်ၸႂ်ႁဝ်း ပိူၼ်ႈၵေႃႈဢမ်ႇမႃးၸႅတ်ႈသဵဝ်ႈလူး။ ၶိင်းၼၼ်ႉ ဢၼ်ၼႆႉၼႆႉ မၼ်းဢမ်ႇၶႂ်ႈဝႆႈဢႃႈ၊ မုၼ်ၸဝ်ႈပႃးၼႆႉ မၼ်းဢမ်ႇၶႂ်ႈဝႆႈဢႃႈ၊ သင်ႇၶႃႇပႃးၼႆႉ မၼ်းပိူၼ်ႈမႃးထၢမ်ႁဝ်းလူး။ ပေႃးႁဝ်းဢမ်ႇလၢတ်ႈၼႄပိူၼ်ႈ ပိူၼ်ႈႁူႉ။ ၵမ်းၼႆႉ ႁဝ်းသမ်ႉဝႃႈ ႁဝ်းဢမ်ႇၶႂ်ႈဝႆႈ ၵေႃႈဢမ်ႇၶႂ်ႈလူ ၵေႃႈဢမ်ႇၶႂ်ႈသႃၵဝ်ၼႆ ၵႂႃႇၸွမ်းၵၼ်ၼေႃႈ ၵႂႃႇၸွမ်းၵၼ်ၼႃႇ ၼုၵ်ႉၵူမ်ႇပႅတ်ႈၸွမ်းၵၼ်ၼေႃႈ ၼေႃႈ။ မိူၼ်ၼင်ႇၵႂၢႆးတူဝ်ၼၼ်ႉ ၶဝ်ႈထိူၼ်ႇၵႂႃႇ ႁဝ်းၵႂႃႇၸွမ်းလင်ဢႃႈ ဢၼ်ၼုၵ်ႉယိူဝ်ႈၼုၵ်ႉယၢင်း ႁဝ်းၵေႃႈပၢတ်ႇပတ်းပိတ်းဢဝ်မူတ်းယဝ်ႉ ၼႆတေႃႈဝႃႈ သင်ႇၶႃႇၼုသတိ ၼႆဝႃႈၼၼ်ႉၼႃႇၼေႃႈ။ ႁႂ်ႈလႆႈမီးတၢင်းသတိ ၼႆဝႃႈ ၼေႃႈ။ ဝၸီႇသင်ႇၶႃႇရၼၼ်ႉ ယႃႇပေႁႂ်ႈမၼ်းမီးလႃႈ၊ ဝၸီႇယႃႇပႅတ်ႈ ႁႂ်ႈမၼ်းလွတ်ႈသၢင်းၵၢင်း ၽိူဝ်ႇမၼ်းႁေၵမ်း ၼႆဝႃႈၼေႃႈ။ ပေႃးမီးၼႂ်းၸႂ်ႁဝ်းတႄႉ မၼ်းၼေႃႇပႅတ်ႈဝႆႉ၊ မၼ်းၼေႃႇပႅတ်ႈၼႆႉ မၼ်းၼၵ်းၵႃႈႁိုဝ်ၵဝ်ႇ။ မႃးၼေႃႇၶိူင်ႈသၢႆၸႂ် ၶိင်းၽႂ်ဢမ်ႇႁူႉလွင်ႈၼႆလူး။ ၼႆႉပဵၼ်သင်ႇၶႃႇၼုသတိၼႆႉ လူဝ်ႇလႆႈဢွၼ်ၵၼ် ဝႄႈႁင်းၽႂ်ႁင်းမၼ်း ႁႂ်ႈလႆႈမီးတၢင်းသတိ ၼင်ႇႁိုဝ်ပေႃးတေဢမ်ႇပႅတ်ႈတိူဝ်ႉႁဝ်းၼၼ်ႉ ႁဝ်းပေႃးၵတ်းၸႂ်ၶေႃးသၢမ်းသႃႇၼႆဝႃႈ။ ၵေႃႉၽိတ်းၵႂႃႇၵေႃႈ မၼ်းၵႂႃႇႁင်းမၼ်းၵူၺ်းၼေႃႈ။ ႁဝ်းဝႃႈမုၼ်ၸဝ်ႈပႃးၼႆႉ မၼ်းႁဵတ်းတြႃးၼႆႉၵေႃႈ လွႆးလွႆးမႃး မၼ်းတေဢၢႆပိူၼ်ႈႁင်းမၼ်းၵူၺ်း၊ မၼ်းတေလူမ်ႉၵႂႃႇ မၼ်းပိင်ႈၵႂႃႇႁင်းမၼ်းၵူၺ်း၊ မၼ်းတေလီ မၼ်းတေတၢင်းလီ မၼ်းတေမီး မၼ်းတေႁူႉ မၼ်းတေႁၼ်၊ တၢင်းၶီၵေႃႈ မၼ်းတေႁူႉ မၼ်းတေႁၼ်၊ မၼ်းႁဵတ်းၵူၺ်း မၼ်းတေပဵၼ်ၵူၺ်း ႁၼ်ၵူၺ်းမၼ်း ၼႆဝႃႈ။ ၵမ်းၼႆႉ ႁဝ်းသမ်ႉၵႂႃႇဢဝ်သမ်ႉပေႉ သမ်ႉပေႉ ပေႃးၼႆ တေဢွင်ႇႁဵတ်းတႄႉၵေႃႈယဝ်ႉ ႁဵတ်းတႄႉၵေႃႈယဝ်ႉ ပႅတ်ႈဢၼ်ၼၼ်ႉၼႃႇ သမ်ႉမႃးၸင်းႁဝ်းထႅင်ႈယဝ်ႉ သမ်ႉမႃးၸင်းႁဝ်းထႅင်ႈဢႃႈၼေႃႈ။ ၵမ်းႁဝ်းၵႆႉၶႆႈၼႄပိူၼ်ႈၵွၼ်ႇ ပိူၼ်ႈယိၼ်းၸွမ်းၵႂႃႇ ၸိူင်ႉၼၼ်ၵေႃႈ ပေႃးပိူၼ်ႈယုမ်ႇႁဝ်းၵေႃႈ ၸွမ်းဝႆႉ ၸွမ်းၵၼ်သဵင်ႈယဝ်ႉ။ တွင်းဝႃႈ သင်ႇၶႃႇၼုသတိၼႆ ၵဝ်တႄႉၵဝ်ဢမ်ႇၵႂႃႇႁၼ် ယိၼ်းၶိင်းၼၼ်ႉလၢတ်ႈၼႄၵဝ် ၼႆ မၼ်းလူဝ်ႇလႆႈသတိတႄႉတႄႉ ၼႂ်းၸွင်ႇလွတ်ႈဢပျတ်ႈ ၼႆဝႃႈၼေႃႈ။ ဢေႃႈ ၵမ်းၼႆႉ သီႇလႃႇၼုသတိ ၵမ်းၼႆႉၼႃႇ ထိုင်မႃးသၢမ်ထႅၵ်ႈယဝ်ႉ။ သီႇလႃႇၼုသတိ ၼႆမႃး သီႇလႃႇၼႆႉပဵၼ်သိၼ်ၼႃႇ။ သိၼ်ၼႆႉမၼ်းမီးႁႃႈသဵၼ်ႈ ပႃႇၼႃႇတိပႃႇတႃႇ တိၼ်ႇၼႃႇတႃႇၼႃႇ ၵႃႇမေႇသု မုသႃႇ သုရႃႇမေႇရယႃႇ ၼေႃႈ။ ၵမ်းၼႆႉ ပေႃးဝႃႈၼႂ်းၵႃႈသိၼ်ႁႃႈသဵၼ်ႈၼႆႉ ႁဝ်းၵမ်သဵၼ်ႈလႂ်ၵေႃႈယဝ်ႉ ပေႃးဝႃႈမၼ်းဢွၼ်လူႉဢွၼ်လႅဝ်ၼႆတႄႉ မၼ်း ပေႃးဝႃႈႁဝ်းဢမ်ႇၵမ်သိၼ်သုရႃႇၼႆ မၼ်းဢွၼ်ႁဝ်းလူႉလႅဝ်မူတ်းဢႃႈ။ ပုင်ႇၸၢမ်ႇတႅင်းႁဝ်းၵမ် ၵဝ်ၵမ်ပႃႇၼႃႇတိပႃႇတ ၼႆ မၼ်းဢဝ်ႁၢင်ႈ မၼ်းဢဝ်ႁၢင်ႈတၢႆၼႆလႄႈၼေႃႈ။ ဢတိၼ်ႇၼတႃႇၼႃႇ ၵမ် ၵဝ်ၵမ် မၼ်းလၵ်းသင်ၽႂ်ၼႆလႄႈ။ ၵႃႇမေႇသုၼႆႉ ၵဝ်ဢမ်ႇၵူတ်ႉလုၵ်ႈထုၵ်ႇၽူဝ်ထုၵ်ႇမေးၽႂ်ၼႆ။ မုသႃႇဝႃႇတႃႇၼႆႉ ၵဝ်ၼႆႉဢမ်ႇပႅတ်ႉလႅၼ်ၼႆ။ သုရႃႇမေႇရယႃႇ ပေႃးမၼ်းၵမ်လဝ်ႈၼႆၵေႃႈ ပေႃးမၼ်းၼိုင်ႈၵမ်ၼိုင်ႈလီ၊ ပေႃးမၼ်းဢမ်ႇၵမ်ၼႆ မၼ်းတႄႉ ဢၼ်မၼ်းၵမ်မႃး ၸိူဝ်းပႃႇၼႃႇတိပႃႇ တိၼ်ႇၼ ၵႃႇမေႇသု မုသႃႇ ၸိူဝ်းၼၼ်ႉၼႃႇ ၸၢင်ႈလူႉလႅဝ်မူတ်းဢႃႈ။ ပေႃးမၼ်းမဝ်းလဝ်ႈမႃးယဝ်ႉၼႆ မၼ်းၵူဝ်ဢမ်ႇဢၢႆဢႃႈ။ ဢၼ်ႁႅမ်တၢႆၵေႃႈ မၼ်းႁဵတ်းဢႃႈ၊ ဢၼ်လၵ်ႉၵေႃႈ မၼ်းႁဵတ်းဢႃႈ၊ ၵူတ်ႉၽူဝ်ၵူတ်ႉမေးၵေႃႈ မၼ်းႁဵတ်းဢႃႈ၊ လွင်ႈပႅတ်ႉလွင်ႈလႅၼ်ၵေႃႈ မၼ်းမေႃမူတ်းဢႃႈ။ ၸင်ႇဝႃႈ သုရႃႇမေႇရယႃႇ ဢၼ်ၼႆႉယဝ်ႉ ယႃႉသိၼ်ႁႃႈပႃး ပေႃးၸၢင်ႈလူႉၸၢင်ႈလႅဝ်ၸွမ်းၵၼ်မူတ်းၼေႃႈ။ ၸင်ႇဝႃႈ ႁဝ်းပဵၼ်ၵူၼ်းၼႆႉ ပေႃးဝႃႈႁဝ်းၵျၢင်ႉၵမ်လီ လွင်ႈလဝ်ႈၼႆႉၵေႃႈ ႁဝ်းပဵၼ်ၵူၼ်းၵေႃႈ မူတ်းၸႅတ်ႈ မူတ်းသႂ်ၸႅတ်ႈၸၢင်ႇၼေႃႈ။ ပိင်ႇၺႃႇပၺ်ႇၺႃႇၵေႃႈ ၸၢင်ႈၽၢႆ ၸၢင်ႈတွင်းငဝ်ႈတွင်းပၢႆ ၸၢင်ႈလူင်ႉၸၢင်ႈလႅင်း ၸၢင်ႈႁူႉၼႃႈႁၼ်လင်ဝႃႈ ပေႃးႁဝ်းဢမ်ႇမဝ်း ပေႃးႁဝ်းဢမ်ႇၽိတ်းလဝ်ႈၼေႃႈ။ ပေႃးႁဝ်းၽိတ်းလဝ်ႈယဝ်ႉၼႆ တူၺ်းတူဝ်လၵ်ႉၶၼႃႇ ဢၢင်ႇၵႃႇတႄႉ ႁၢင်ႈလီ ၵႂႃႇငၢႆႈပႆ ၵႂႃႇငၢႆႈပႆလီယူႇ ပႆလီယူႇၼေႃႈ။ ၵွႆးၵႃႈ ပေႃးမႃးထတ်းသၢင်တူၺ်း ပႁုသုတ ပေႃးလႆႈမီးႁၢင်ႈယဝ်ႉ။ မၢင်ၵေႃႉမၢင်ၵူၼ်း ပၢႆႇႁူတၢင်းသၢႆႉတၢင်းၶႂႃ၊ မၢင်ၵေႃႉမၢင်ၵူၼ်း ပၢႆႇႁူတၢင်းတူၵ်းတၢင်းဢွၵ်ႇ၊ မၢင်ၵေႃႉမၢင်ၵူၼ်း ပၢႆႇႁူတၢင်းၵႃႉတၢင်းၶၢႆ၊ မၢင်ႁူႉမၢင်ၵူၼ်း တွင်းသင် ပႅတ်ႈလၢႆမူတ်းမူတ်းဢႃႈၼေႃႈ။ ဢၼ်ၼၼ်ႉ ယွၼ်ႉသင်လႃႇ၊ ယွၼ်ႉသုရႃႇမေႇရယႃႇယဝ်ႉ။ ယႃႉၼွၵ်ႈၽဝၵၢမ်ႇ သႄႉၽဝၵၢမ်ႇၼေႃႈ။ ၵၢမ်ႇတၢင်းလင် ၵၢမ်ႇတၢင်းၼႃႈ ယႃႉသဵင်ႈသဵင်ႈၼၼ်ႉ ၵေႃႈတွင်းဝႃႈ ၽိတ်းလဝ်ႈၼႆႉ မၼ်းလႆႈ မၼ်းလႆႈၼေႃႈ။ ၵေႃႈၵၢဝ်ႇၶဝ်ဝႃႈ မၼ်းၸၢင်ႈဢဝ် ယႃႉၽႃႇၽဝ ၼွၵ်ႈၽဝ သႄႉၽဝ မၼ်းယႃႉၽႅၼ်ႇသဵင်ႈသဵင်ႈ ၽဝၵဝ်ႇ ၽဝမႂ်ႇၼၼ်ႉ မၼ်းၸၢင်ႈယႃႉမူတ်းမူတ်း။ ႁဝ်းႁဵတ်းတၢင်းၵဝ်ႇမႃး မႃးယႃႉပၼ်ႁဝ်းတၢင်းမႂ်ႇၼႆယဝ်ႉ ၼႆဝႃႈ။ တွင်းဝႃႈ သတိလီလီလႃႈ သတိလီလႃႈၼႆ ႁဝ်းဝႃႈ ပေႃးဢမ်ႇမီးတၢင်းသတိလႄႈ ၵဝ်ၵမ်ပႃႇၼႃႇတိပႃႇတ ၼႆၼေႃႈ။ ႁဝ်းဝႃႈ ႁဝ်းမႃးၵျၢင်ႉသိၼ်ႁႃႈ သိၼ်ပႅတ်ႇၼႆႉ သိၼ်တႄႉ ႁဝ်းဝႃႈ ႁဝ်းမီးယဝ်ႉ ပုင်ႇၸၢမ်ႇတႄႉ ႁဝ်းဝႃႈ ႁဝ်းမီးယဝ်ႉ။ ၵမ်းၼႆႉ ပေႃးဢမ်ႇမီးတၢင်းသတိၼႆ ဢီႈသင်မႃးႁဵတ်းၸီႉႁဝ်းၵေႃႈ ႁဝ်းတေဢဝ်တၢႆပႅတ်ႈဢႃႈ။ ဢီႈသင်မႃးၶူပ်းႁဝ်းၵေႃႈ တေတူပ်းပႅတ်ႈဢႃႈ။ ဢီႈသင်မႃးယၢႆးႁဝ်းၵေႃႈ တေသၵ်းပေယၵ်းပႅတ်ႈဢႃႈ။ တွင်းၼၼ်ႉ ပေႃးဢမ်ႇမီးတၢင်းသတိ မၼ်းတေၸၢင်ႈပဵၼ်မႃးယဝ်ႉ ၼႆဝႃႈ။ ဢတိၼ်ႇၼၵေႃႈ တွၼ်ႈၼၼ်ႉယဝ်ႉ ပေႃးဢမ်ႇမီးတၢင်းသတိလႄႈ ၸၢင်ႈႁဵတ်းၸၢင်ႈပွင် ၼႆဝႃႈ။ ၵႃႇမေႇသုၵေႃႈ တေႃႈယႃႉ ႁဝ်းႁဵတ်းၵႂႃႇ ႁဝ်းၸၢင်ႈၽိတ်းၸၢင်ႈပိူင်ႈ ၼႆဝႃႈ။ သတိၵမ်မၼ်ႈမၼ်ႈ ပၼ်ႇၵႅၼ်ႇၵႅၼ်ႇ ႁႂ်ႈၵမ်း တွင်းဝႃႈ သီႇလႃႇၼုသတိ ၼၼ်ႉၼႃႇၼေႃႈ။ လွင်ႈပႅတ်ႉလွင်ႈလႅၼ်ၵေႃႈယဝ်ႉ ပေႃးၵဝ်တေပႅတ်ႉပိူၼ်ႈ မၼ်းတေဢမ်ႇမႅၼ်ႈတြႃး ၼႆလႄႈ ၸင်ႇႁွင်ႉဝႃႈ သီႇလႃႇၼုသတိယဝ်ႉ ၼႆဝႃႈ။ သုရႃႇမေႇရယႃႇၵေႃႈ ပေႃးၵဝ်တေၵိၼ်တေမဝ်းဢမ်ႇလႆႈ ၼႆလႄႈ တွင်းဝႃႈ ႁွင်ႉဝႃႈ သီႇလႃႇၼုသတိ ယိပ်းမၼ်ႈပၼ်ႇၵႅၼ်ႇ ႁင်းၽႂ်ႁင်းမၼ်းသေၵမ်း ၼႆလႄႈ တွင်းဝႃႈ ပဵၼ်သီႇလႃႇၼုသတိ ၼႆဝႃႈၼေႃႈ။ ၼုသတိ မၼ်းၼႃႇ မီးတၢင်းသတိတူဝ်ၸႂ်ႁဝ်း ႁဝ်းပေႃးလႆႈတွင်းဝႆႉ ၵဝ်ၵမ်သဵၼ်ႈလႂ် ႁဵတ်းသဵၼ်ႈလႂ် ၵျၢင်ႉသဵၼ်ႈလႂ် ၼႆၼႃႇ ပေႃးတေဢမ်ႇၽိတ်းၼၼ်ႉ တွင်းဝႃႈ ႁဝ်းလႆႈၵမ်ၸႂ် မႄးတူဝ်မႄးၸႂ်ႁဝ်း တွင်းဝႃႈ သီႇလႃႇၼုသတိယဝ်ႉၼေႃႈ။ ၵမ်းၼႆႉ ၸႃႇၵၼုသတိ ၼႆႉ ႁဝ်းႁဵတ်းပွႆးႁဵတ်းလၢမ်းၼေႃႈ ႁဝ်းလူႇႁဝ်းတၢၼ်းၼႆႉ ႁဝ်းမေႃပဵၼ်ၼုသတိဝႆႉဝႃႈ တီႈပေႃးဢမ်ႇပဵၼ်ၼုသတိ တေႁိုဝ် ႁဝ်းလူႇႁဝ်းတၢၼ်းလူးလူးၼႆ ၵမ်းၼႆႉ ပေႃးႁဝ်းလူႇႁဝ်းတၢၼ်းၼႃႇ ႁဝ်းလဵင်ႉၶဝ်ႈလႆႈလူးၼႆ ႁဝ်းလဵင်ႉၶဝ်ႈၼႆတူၺ်းၼႃႇၼေႃႈ၊ ပေႃးပဵၼ်လုၵ်ႈၵူၼ်းၽၢၼ်မႃးယွၼ်းၶဝ်ႈဢဝ်ၽၵ်းႁဝ်းၼႆ ၵွၼ်ႈသႂ်ႇၵွၵ်း ၸွၵ်းသႂ်ႇတွင် ဢၼ်ႁေယိုၼ်ႈယၢၼ်ပၼ် ၼေႃႈ။ ဢဝ်ၵိၼ်ၵႆၵႆ ယႃႇၵိၼ်ၸိူင်ႉၼႆ သမ်ႉဝႃႈထႅင်ႈ သမ်ႉလိုပ်ႈၵႂႃႇၵိၼ်တၢင်ႇတီႈ။ ပေႃးႁၼ်လုၵ်ႈၵူၼ်းမီးမႃးၼႆ သမ်ႉၸႂ်ႉၵွၼ်ႈသႂ်ႇဝၢၼ်ႇ ယၢၼ်ႇသႂ်ႇလီ ဢဝ်ပၼ် ၵိၼ်ၵႃႈလႂ်လႄႈ ယႃႇၵိၼ်ၵႃႈလႂ်ထႅင်ႈ တႄႇၵၢင်လႂ် သမ်ႉမၼ်းၼႆႁေ လွင်ႈလဵင်ႉလွင်ႈလူၵေႃႈယဝ်ႉဢႃႈ ၼေႃႈ။ ပေႃးပဵၼ်ၵူၼ်းမီးဢၢင်ႈ ၵူၼ်းၽၢၼ်ၵူၼ်းၵွတ်ႇၼႆ ႁဝ်းသမ်ႉဢဝ်ပၼ်ၵိၼ် တၢင်ႇၸိူဝ်ႉတၢင်ႇမဵဝ်း။ ပေႃးပဵၼ်ၵူၼ်းမၢၵ်ႈမီးလီ ပဵၼ်ၵႃႈၶႅမ်ႉၶႃႈ ႁဝ်းသမ်ႉႁဵတ်းပၼ်ၶႅမ်ႉၶႅမ်ႉ။ ဢၼ်ၼၼ်ႉ လူဝ်ႇလႆႈသတိလီလီၼေႃႈ။ ႁဝ်းႁဵတ်းၸႃႇၵပႃႇရမီႇၼႆႉ ႁႂ်ႈလႆႈၽဵင်ႇၽဵင်ႇပဵင်းပဵင်း ႁႂ်ႈလႆႈၽဵင်ႇပဵင်းပဵင်းဝႃႈၼေႃႈ။ ပေႃးႁဝ်းႁဵတ်းၽဵင်ႇၽဵင်ႇပဵင်းပဵင်း ႁႂ်ႈမီးၸႃႇၵၼုသတိသေၵမ်း ၵုသူဝ်ႇမၼ်းယႂ်ႇၼႃႇ ၼႆဝႃႈ။ ၵမ်းၼႆႉ ၸႃႇၵၼုသတိၼႆႉ သူလႆႈမီးထႅင်ႈ။ ႁဝ်းပဵၼ်ၵူၼ်းႁိူၼ်းၼိုင်ႈ ႁိူၼ်းၼိုင်ႈလင်ၼႆႉ မၼ်းၵေႃႈမီးၶႅၵ်ႇၼေႃႈ။ ပေႃးၶႅၵ်ႇတဝ်ႈၸဝ်ႈမႃးၼၼ်ႉၼႆ ၵမ်းၼႆႉ ပေႃးဝႃႈႁဝ်းႁဵတ်းၶဝ်ႈႁဵတ်းၽၵ်း ႁႂ်ႈလႆႈလဵင်ႉပၼ်ပီႈၼွင်ႉၶႅၵ်ႇ ႁႂ်ႈလီငၢမ်းငၢမ်း ႁဝ်းဢမ်ႇၵိၼ်ၸွမ်း။ ပေႃးပီႈၶႅၵ်ႇပီႈၼွင်ႉၵိၼ်ယဝ်ႉၼႆ ႁဝ်းၸင်ႇၵွႆႈၵိၼ်ၼၼ်ႉ ပိူၼ်ႈႁွင်ႉဝႃႈ ၸႃႇၵၼုသတိ ၼႆဝႃႈၼေႃႈ။ ၸႃႇၵၼုသတိၼႆႉ ၵုသူဝ်ႇမၼ်းယႂ်ႇ။ ႁဝ်းမီးတင်းသတိ လႄႈလူႇတၢၼ်း ပီႈၼွင်ႉၶႅၵ်ႇတဝ်ႈၸဝ်ႈမႃး ပိူၼ်ႈႁွင်ႉ ၸႃႇၵမူၺ်းၵူၺ်း ၶဝ်ႈၽၵ်းၼႂ်းႁိူၼ်းယဝ်ႉ ၼႆဝႃႈ။ ၵမ်းၼႆႉ ႁဝ်းႁဵတ်းယဝ်ႉ ပီႈၼွင်ႉၶႅၵ်ႇမႃး ႁဝ်းၵေႃႈႁဵတ်းဢေႃႈ၊ ၶဝ်ၵေႃႈၵိၼ် ႁဝ်းၵေႃႈယမ်ႉၵိၼ် ဢၢႆႈဢုပ်ႇၵၼ်ၼႆ ပိူၼ်ႈႁွင်ႉဝႃႈ ၸႃႇၵၼုသတိ၊ ပိူၼ်ႈဝႃႈ ၶႅၵ်ႇမိၵ်ႉသူၺ်ႇ ၸႃႇၵမိၵ်ႉသူၺ်ႇ ၼႆဝႃႈၼၼ်။ ၸႃႇၵမိၵ်ႉသူၺ်ႇဝႃႈ ဢၼ်ၼၼ်ႉ မၼ်းတေလႆႈဢၢင်ႈလႃႇ၊ မၼ်းတေလႆႈမိၵ်ႉသူၺ်ႇဝႃႈ။ ၵုသူဝ်ႇတႄႉ မၼ်းလႆႈမိၵ်ႉသူၺ်ႇၼၼ်ႉၼႃႇ။ လႆႈၵေႃႉလီၵၼ်ၼၼ်ႉၼႃႇ၊ လႆႈမိၵ်ႉသူၺ်ႇသႁၢႆၵၼ်ၼၼ်ႉၼႃႇ။ ပေႃးဝႃႈႁဝ်းၵိၼ်ၼႆ ၶဝ်ၵေႃႈၵိၼ် ႁဝ်းၵေႃႈၵိၼ်ၼႆ ၵိၼ်ဢုပ်ႇၵၼ်ၼေႃႈ၊ ႁဵတ်းတႃႇလႂ်ၵိၼ်ၸွမ်းၵၼ်တႃႇၼၼ်ႉၼႆ ပိူၼ်ႈႁွင်ႉဝႃႈ ၸႃႇၵမိၵ်ႉသူၺ်ႇၼႆဝႃႈ၊ မၼ်းၸႂ်ႈၸႃႇၵၼုသတိ။ ယဝ်ႉၵမ်းၼႆႉ ပေႃးႁဝ်းမီးၸႃႇၵၼုသတိၼႆ ဢဝ်ႁဵတ်းလဵင်ႉၶႅၵ်ႇၼႆ ၶႅၵ်ႇၵိၼ်ၼႆ ႁဝ်းၵေႃႈၵိၼ်ၼႆ ပိူၼ်ႈႁွင်ႉဝႃႈ ၸႃႇၵၼုသတိၼႆ။ ၵတ်းၸႂ်ၶေႃးၶျၢမ်းၶျႃႇ ပိတ်ႉၸုပၢၼ်ႇ ၸၢတ်ႈၼႆႉ ဢမ်ႇၵႃး ၸၢတ်ႈတႂ်ႈမႃးၵေႃႈ ၵတ်းယဵၼ်ပဵၼ်လီ။ မၢၵ်ႈမီးလီပဵၼ် ၵတ်းယဵၼ်ၶျၢမ်းသႃႇၼႆဝႃႈၼေႃႈ။ ဝႃႈပေႃးႁဝ်းမေႃၸဵၼ်းၸႃးလႄႈ ႁဝ်းၵေႃႈ ႁဝ်းႁဵတ်းၽၵ်းႁဵတ်းၶဝ်ႈႁဝ်းဢေႃႈ ၶေႃမႃး မႃးၶႃႈၵိၼ်ၶဝ်ႈၶႃႈၼႆ ၶႅၵ်ႇတီႈႁဝ်းလဵင်ႉဢေႃႈ မၼ်းပဵၼ်ၶႅၵ်ႇမိၵ်ႉသူၺ်ႇ။ ပေႃးႁဝ်းလဵင်ႉမၼ်းလီၵေႃႈ ႁဝ်းပဵၼ်ၵူၼ်းလီမၼ်းဢႃႈ။ မၼ်းၵေႃႈပဵၼ်ၵူၼ်းလီႁဝ်းဢႃႈ။ ၶိင်းၼၼ်ႉၼၢႆးၼႆႉမႃး မိူဝ်ႈၶႅၵ်ႇၶဝ် ဢလူဝ်းလဵင်ႉလီ ၵႄႈၶဝ်လီဝႃႈလီဢႃႈ မိူဝ်ႈဝႃႈ။ ပေႃးသူမိူဝ်းၶႅၵ်ႇၶဝ်ၼႃႇ မၼ်းလီၼႃႇ ၼႆႉ ပဵၼ်ၶႅၵ်ႇမိၵ်ႉသူၺ်ႇၼႆဝႃႈ။ ပေႃးႁဝ်းႁႅၼ်းၵႂႃႇတႃႇၶဝ်ႈတႃႇၽၵ်းဢေႃႈ လူႇတၢၼ်းပၼ်ဝႃႈၼႆတႄႉ မိၵ်ႉသူၺ်ႇၵေႃႈ ႁဝ်းလႆႈၸၢတ်ႈၼႆႉ ၵုသူဝ်ႇၵေႃႈ ထိုင်ၸၢတ်ႈၼႃႈပုၼ်ႉ ၼႆ တေဝႃႈ ႁွင်ႉဝႃႈ ၸႃႇၵႃႇၼုသတိ ၼႆဝႃႈၼေႃႈ။ ယဝ်ႉၵမ်းၼႆႉ တေႇဝတႃႇၼုသတိ ၵမ်းၼေႃႈ။ တေႇဝႃႇၼႆႉ ပဵၼ်ၽီၼႃႇ၊ ၼုသတိၼႆႉ ႁဝ်းလူဝ်ႇလႆႈသတိလီလီ။ တီႈဢၼ်သတိၸွမ်းၽီၼၼ်ႉ မီးၵႃႈလႂ်။ ၵမ်းၼႆႉ ပေႃးတေႁဵတ်းၵၢၼ်ဢမ်ႇလီၼၼ်ႉ ႁဝ်းလူဝ်ႇလႆႈၶုၵ်းၸႂ်လႆႈဝႃႈ ၽီတူၺ်း ၼႆဝႃႈ။ ပေႃးမီးတၢင်းသတိ မီးၶုၵ်းၸႂ်လႆႈၽီတူၺ်း ပေႃးၼႆတႄႉ မၢင်ၵမ်းလဵဝ်ဢႃႈ။ ပေႃးၵူၼ်းႁၼ်ႁဝ်းၵေႃႈ လႆႈႁဵတ်းလူင်းၵႂႃႇ ပေႃးၼႆတႄႉ ၽီႁၼ်ၼႆ ႁဝ်းဢမ်ႇၼပ်ႉယမ်ဢႃႈ။ ၼုသတိႁဝ်းဢမ်ႇမီးယဝ်ႉၼႃႇ၊ တေႇဝတႃႇၼၼ်ႉ ႁဝ်းဢမ်ႇမီးဢႃႈ။ ပေႃးႁဵတ်းၵၢၼ်ဢမ်ႇလီၵေႃႈ ႁဝ်းသမ်ႉတေတၢႆပဵၼ်ၽီဢမ်ႇလီဢႃႈ။ ပေႃးႁဵတ်းၵၢၼ်လီၵေႃႈ သမ်ႉတေတၢႆပဵၼ်ၽီလီဢႃႈ ၼေႃႈ။ ပေႃးႁဵတ်းၵၢၼ်လီလႄႈ သမ်ႉတေၵႂႃႇတေတၢႆပဵၼ်ၽီဢမ်ႇလီဢမ်ႇမီး။ ပေႃးႁဵတ်းၵၢၼ်ဢမ်ႇလီလႄႈ လႆႈမႃးတၢႆပဵၼ်ၽီလီၵေႃႈဢမ်ႇမီး။ တွင်းဝႃႈ တေႇဝတႃႇၼုသတိ ၼႆၼၼ်ႉၼႃႇ။ ၵမ်းၼႆႉ ဢွၵ်ႇမႃးၵႃႈၼၼ်ႉၼႃႇ တွင်းဝႃႈ လူဝ်ႇသတိ။ ႁဝ်းတေႁဵတ်းသင်ၵေႃႈယဝ်ႉ ၼင်ႇႁိုဝ်တေဢမ်ႇပိူင်ႈၽႅၵ်ႇတႅၵ်ႇၸၢတ်ႈၼၼ်ႉ ၽီတူၺ်း ၼႆဝႃႈ။ ၵူၼ်းႁဝ်းၼႆႉ မၼ်းလႆႈမီးၽီတူၺ်း ၽီၽၢႆႇသၢႆႉ ၽီၽၢႆႇၶႂႃၼႆၼႃႇ တြႃးသႃႇသၼႃႇထွၵ်ႈၼၼ်ႉ တၵႃႇၶဝ်လႆႈယိၼ်းယူႇလူး။ ၽီၽၢႆႇသၢႆႉ ၽီၽၢႆႇၶႂႃဝႃႈ။ ၽီၽၢႆႇၶႂႃၼႆႉ ဢွၼ်ႁဝ်းလီ၊ ၽီၽၢႆႇသၢႆႉ ဢွၼ်ႁဝ်းႁၢႆႉဝႃႈ။ ၸင်ႇဝႃႈ ႁဝ်းပဵၼ်ၵူၼ်းၼႆႉ တေႇဝတႃႇၼုသတိ ဝႃႈၼၼ် ႁဝ်းလူဝ်ႇလႆႈသတိလီလီငၢမ်းငၢမ်း။ ၼင်ႇႁိုဝ်သမ်ႉပေႃးပူၼ်ႉတၢင်းၶီၼၼ်ႉ ႁဝ်းပေႃးၶဝ်ႈတၢင်းလီတၢင်းမျၢတ်ႈၼၼ်ႉ တေဝႃႈ တေႇဝတႃႇၼုသတိၼၼ်ႉ။ ပေႃးႁဝ်းႁဵတ်းၵၢၼ်ႁၢႆႉလႄႈ ႁဝ်းတၢႆၵႂႃႇၵေႃႈ ၵႂႃႇပဵၼ်ၽီႁၢႆႉယဝ်ႉ။ ႁဝ်းႁဵတ်းၵၢၼ်လီလႄႈ တၢႆၵႂႃႇၵေႃႈ ႁဝ်းၵႂႃႇပဵၼ်ၽီလီၽီမျၢတ်ႈယဝ်ႉၼႆ။ ၽီၼႆႉ မၼ်းမီးလၢႆမဵဝ်းၼႃႇၼေႃႈ။ ၽီၽၢႆႇသၢႆႉ ၽီၽၢႆႇၶႂႃၼႆ ၽီၽၢႆႇသၢႆႉၼႆႉ ဢမ်ႇထၢမ်ႁႃလူး တၢင်းလီတၢင်းမျၢတ်ႈ၊ ၽီၽၢႆႇၶႂႃၼႆႉ ဢမ်ႇထၢမ်ႁႃလူး ၽၢႆႇႁၢႆႉ ၽၢႆႇမိူၵ်ႈ ၽၢႆႇလိူင်ႇ။ ၸင်ႇဝႃႈ ၽီၽၢႆႇ ႁဝ်းပဵၼ်ၵူၼ်းၵေႃႉလဵဝ်ၵူၺ်း ပေႃးမီးၽီသွင်ၵိူင်းယဝ်ႉႁိုဝ်ၼေႃႈ။ ၸင်ႇဝႃႈ ပဵၼ်ၵူၼ်းလႆႈယူႇလႆႈ မၼ်းသမ်ႇသႃႇရၼႆႉ မၼ်းၵႂၢင်ႈၼႃႇ ၵႂၢင်ႈၼႃႇ။ ၸင်ႇဝႃႈ ၵႂၢမ်းႁေႃးမၼ်းဝႃႈ တေႇဝတႃႇၼုသတိၼႆ ပေႃးမီးတၢင်းသတိၼႆ ႁဵတ်းၵႂႃႇပဵၼ်လၢႆၼႆ။ ႁဝ်းဝႃႈ ႁဝ်းၵမ်သိၼ် ပေႃးႁဝ်းၵမ်ပၢၵ်ႇၼႃႈပိူၼ်ႈၵူၺ်းၼႆ ဢမ်ႇၸႂ်ႈပၢၵ်ႇၼႃႈပိူၼ်ႈ ႁဝ်းသမ်ႉဢဝ်လူႉဢဝ်လႅဝ်ၵႂႃႇၼၼ်ႉ ပေႃးဢမ်ႇၶုၵ်းၸႂ်လႆႈ တေႇဝတႃႇၼုသတိၼႆတႄႉ မၼ်းၸၢင်ႈလူႉၸၢင်ႈလႅဝ်။ ၼႆ တေဝႃႈ တၵႃႇယိင်းၸၢႆး ၶိင်းၼၢႆး ၽူႈ ႁူႉၵမ်သိၼ်ႁႃႈသိၼ်ပႅတ်ႇႁဝ်းၶဝ် တွင်းဝႆႉ ႁင်းၽႂ်ႁင်းမၼ်း ၵူႈၵေႃႉၵူၼ်းၼေႃႈ။ တီႈဝႃႈ တႃႇၼုသတိၼၼ်ႉ မၼ်းဢွၵ်ႇမႃးဝႃႈ ႁႂ်ႈသတိၸွမ်းၽီၼႆဝႃႈ ႁဵတ်းၵၢၼ်လီၵေႃႈ ႁႂ်ႈၽီႁူႉဝႃႈ။ ၵမ်းၼႆႉ ပေႃးဝႃႈႁဝ်းႁဵတ်းၵၢၼ်ႁၢႆႉၵေႃႈ ၵူၼ်းတီႈဢမ်ႇႁူႉၵေႃႈ ၽီသမ်ႉႁၼ်ၼၼ်ႉ ၼႆဝႃႈ ႁွင်ႉဝႃႈ တီႈဝႃႈ တႃႇၼုသတိ ၼၼ်ႉၼႆ။ ၵမ်းၼႆႉ ဢုပထမ်ႇမႃႇၼုသတိ ၵမ်းၼႆႉၼေႃႈ ၼႂ်းၵႃႈဢုပတၢၼ်ႇႁဝ်းၸွႆးၼၼ်ႉ ႁႂ်ႈမၼ်းၸွမ်းတြႃး ၼႆဝႃႈ။ ဢုပတၢၼ်ႇဢၼ်ႁဝ်းၸွႆးၼၼ်ႉ ႁႂ်ႈၸွႆးၵၢၼ်လီၵၢၼ်မျၢတ်ႈ ႁႂ်ႈၸွႆးတီႈဢၼ်ၸိုၼ်ႈၸိုၼ်ႈသႂ်သႂ် ႁႂ်ႈၸွႆးဢၼ်မေႃသင်ႇတူဝ်သွၼ်ၸႂ်ႁဝ်းၼၼ်ႉ မၼ်းၵတ်းၸႂ်ၶေႃးသျၢမ်းသႃႇ ထမ်ႇမႃႇၼုသတိ မၼ်းၸွမ်းတြႃးယဝ်ႉ မၼ်းၸွမ်းတြႃးၼႆႉ လီသေပိူၼ်ႈယဝ်ႉၼႆ။ ပေႃးဝႃႈႁဝ်း ဢုပတၢၼ်ႇဢၼ်ႁဝ်းၸွႆးၼၼ်ႉ မၼ်းလီပေႃးၼႆၵေႃႈ ၼႂ်းတြႃးၼၼ်ႉၸွမ်းယဝ်ႉ တင်းသတိႁဝ်းၵေႃႈဢမ်ႇမီးၼႆၼေႃႈ။ ၸင်ႇဝႃႈ ဢုပထမ်ႇမႃႇၼုသတိၼႆႉၼႃႇ ၼႂ်းဢုပတၢၼ်ႇဢၼ်ႁဝ်းၸွႆးၼၼ်ႉ ႁႂ်ႈမၼ်းၸွႆးၵၢၼ်လီၵၢၼ်မျၢတ်ႈၵႂၢႆးၵႂၢႆး ႁႂ်ႈမၼ်းၸွႆးလီတင်းမူတ်းတင်းသဵင်ႈၼႆလႄႈ မၼ်းတွင်ႈတီႈ ထိုင်တီႈထမ်ႇမႃႇၼုသတိယဝ်ႉၼႆဝႃႈ။ တၵႃႇႁဝ်းၶဝ် တွင်းဝႆႉၽႂ်မၼ်းၼေႃႈ။ ယဝ်ႉ ၵမ်းၼႆႉ ႁဝ်းပဵၼ်ၵူၼ်းမႃးၼႆႉ ယူႇလူၺ်ႈၼႂ်းသင်ႇၶႃႇရၼေႃႈ၊ ၵိူတ်ႇဢွၵ်ႇမႃးၼႆႉ တေႃးသ မေႃးႁ မႃႇၼ တိတ်ႉထိ ဝိၵိတ်ႉသႃႇ ၽႂ်ဢမ်ႇပူၼ်ႉလွတ်ႈလႆႈလူး။ ၵမ်းၼႆႉ ႁဝ်းပဵၼ်ၵူၼ်းယဝ်ႉၼႆ ႁဝ်းသမ်ႉပဵၼ်ၵူၼ်းယူႇလူၺ်ႈလူမ်းၼေႃႈ၊ လူမ်းဢၼ်ဝႃႈၼႆႉ မၼ်းဢွၼ်ႁဝ်းႁဵတ်းၵူႈလၢႆး။ ဢမ်ႇဝႃႈယိင်း ဢမ်ႇဝႃႈၸၢႆးၼႃႇ၊ မၢင်ပွၵ်ႈၵေႃႈဢွၼ်ႁဝ်းလီ၊ မၢင်ပွၵ်ႈၵေႃႈဢွၼ်ႁဝ်းႁၢႆႉ၊ မၢင်ပွၵ်ႈပႆႇၶၢႆႉၵူၼ်း ႁဝ်းပေႃးၶၢႆႉၵႂၢမ်း။ တွင်းဝႃႈ မၼ်းၸၢင်ႈၶႆႈၼၼ်ႉၼႃႇ၊ ဢႃႇၼႃႇပႃႇၼႃႇၼုသတိ ဢၼ်ဝႃႈၼၼ်ႉ။ ၵူၺ်းၵႃႈ ၵူၼ်းၼၼ်ႉၼႆႉ ပေႃးမေႃဝူၼ်ႉၼႆ ဢေႃႈ ၵဝ်ပဵၼ်ၵူၼ်းၼႆႉ ယူႇလူၺ်ႈလူမ်းၼႆႉ ပိူၼ်ႈၸူမ်းၵဝ် မိူဝ်ႈယင်းပိူင်ပႆႇၶႂ်ႈ၊ ပေႃးၵဝ်လပ်းတႃၵွႆ ၽီမွႆႈမႃးၵေႃႈ ၽႂ်ဢမ်ႇႁၵ်ႉၵဝ်ပႅင်းၵဝ်၊ ပေႃးၵဝ်လပ်းတႃလိုမ်းမိူင်းဢႃႈယဝ်ႉ ၽႂ်ၵေႃႈဢမ်ႇႁၵ်ႉၵဝ်ယဝ်ႉ။ ၵဝ်ပဵၼ်ဢူႈပိူၼ်ႈၵေႃႈ ပိူၼ်ႈသူႈၵဝ်၊ ၵဝ်ပဵၼ်မႄႈပိူၼ်ႈၵေႃႈ ဝႄႈၵဝ်မူတ်းယဝ်ႉ၊ ၵဝ်ပဵၼ်လုၵ်ႈပိူၼ်ႈၵေႃႈ ပိူၼ်ႈပၢႆႈသဵင်ႈယဝ်ႉ။ ပေႃးၵဝ်ဢမ်ႇမီးၸႂ် ၵဝ်ဢမ်ႇမီးလူမ်းယဝ်ႉၼႆ ပေႃးယင်းတိုၵ်ႉမီးလူမ်းၼိုင်ႈယွၵ်းယွၵ်း ပေႃးၼႆတႄႉ ၽႂ်ၵေႃႈဢမ်ႇၸၢင်ႈၽၢတ်ႇႁဝ်းလႆႈၼေႃႈ။ ပဵၼ်ဢၼ်မႆႈၸွမ်းၵၼ်တိၵ်းတိၵ်း။ ၸွင်ႇဝႃႈ ဢႃႇၼႃႇပႃႇၼႃႇၼုသတိၼႆႉ မၼ်းၸၢင်ႈတူင်ႉၸၢင်ႈၼိုင် မၼ်းၸၢင်ႈလႅၼ်ႈၶဝ်ႈလႅၼ်ႈဢွၵ်ႇၼေႃႈ။ ပဵၼ်ၵူၼ်းႁဝ်းလူဝ်ႇလႆႈသတိလီလီၼၼ်ႉ၊ ပေႃးဢမ်ႇမီးတၢင်းသတိတႄႉ ထၢင်ႇဝႃႈမၼ်းၵျႃႉၼႃႇ ဢမ်ႇၵျႃႉဢိတ်း ဢႃႇၼႃႇပႃႇၼႃႇၼုသတိၼႆႉၼေႃႈ။ လူမ်းဢၼ်ဝႃႈၼႆႉ မၼ်းယူႇလူၺ်ႈ လူမ်းၶဝ်ႈလူမ်းဢွၵ်ႇ။ မိူဝ်ႈမၼ်းၶဝ်ႈပဵၼ်ဢယၢတ်ႈသႃႇမဵဝ်း မွင်းဢွၵ်ႇမႃးပဵၼ်ဢယၢတ်ႈသႃႇမဵဝ်းၼႃႇ ႁဝ်းလူၺ်ႈထူၺ်ႈၸႂ်ႁဝ်းၶဝ်ႈၼႆ လူဝ်ႇၵတ်းငႅၼ်းငႅၼ်းႁႂ်ႈ ပေႃးလူဝ်ႇထၢင်ႇဢွၵ်ႇမႃးၼႆ ဢုၼ်ႇႁွၼ်ႁွၼ်။ ဢဝ်ထၢင်ႇသုတ်ႇၶဝ်ႈ ႁႂ်ႈၶိုၼ်းထၢင်ႇဢွၵ်ႇဝႆးဝႆးၵေႃႈ မၼ်းပေႃးပိူင်ႈၵမ်းလဵဝ်ဢႃႈ။ မၼ်းယူႇၼႂ်းၼိၵ်ႉၸၼႃႇ လူမ်းဝႃႈ မၼ်းယူႇၼႂ်းၼိၵ်ႉၸ မၼ်းမႄးၼႃႇ ဢႃႇၼႃႇပႃႇၼႃႇၼုသတိ။ ပေႃးဢမ်ႇမီးတၢင်းသတိတႄႉ လူမ်းၵႂၢမ်းမၼ်းၼႆႉ မၼ်းၸႂ်ႈ ၸႂ်လမ် ၸႂ်ၶၢဝ် ၸႂ်လီၼႃႇ မၼ်းၸၢင်ႈဢဝ်ႁဵတ်းၵူႈမဵဝ်းမဵဝ်းၼႃႇ။ ၵူၺ်းၵႃႈ မၢင်မဵဝ်းၼႆႉ ပိူၼ်ႈဢဝ်ဢွၵ်ႇမႃးၼႆႉ ပေႃးႁဝ်းဢမ်ႇလၢတ်ႈၼႆ ပိူၼ်ႈႁူႉဢေႃႈၵႃႈ။ လူမ်းတေႃးသၼႆႉ မၼ်းၵႆႉဢဝ်ၸႂ်လမ်မၼ်းၼႃႇ။ ပေႃးႁဝ်းဢမ်ႇလၢတ်ႈၼႆ ပိူၼ်ႈႁူႉၼႃႇ။ မၢင်ၵေႃႉ မၼ်းမေႃသတိၼႃႇ မၼ်းမေႃတၢင်းသတိတေႃးသ ၸႂ်လမ်မႃးၵေႃႈ မၼ်းမေႃၶူဝ်ႈမေႃၶႃႈ မၼ်းၽၢင်ႁႅင်း လႃႇႁႅင်း ပွင်ႇႁႅင်း ၽႂ်ဢမ်ႇႁူႉၼႃႇ။ ပေႃးမၼ်းမွၵ်ႇပိူၼ်ႈတႄႉ ပေႃးမၼ်းမွၵ်ႇပိူၼ်ႈၵေႃႈ ႁူႉ မိူဝ်ႈၼႆႉၵေႃႈ ၸႂ်လမ်ၵျႃႉမႃးၼႆ မၼ်းႁူႉ ပိူၼ်ႈႁူႉၵေႃႈမႃး မၼ်းၸႂ်လမ်မႃး ပိူၼ်ႈဝႃႈမွၵ်ႇပိူၼ်ႈဢဝ်ၵမ်းလဵဝ်ၼႃႇ။ ၸွင်ႇဝႃႈ ပေႃးႁဝ်းမေႃၶျုၵ်ႈမေႃယိူၼ်ႉၼႆၵေႃႈ တေႃးသၼၼ်ႉဝႆႉ မၼ်းၸၢင်ႈႁၢႆၵႂႃႇ ႁၢႆၵႂႃႇ။ ဢႃႇၼႃႇပႃႇၼႃႇႁဝ်းၼၼ်ႉ မၼ်းၸၢင်ႈဝူၼ်ႉလႆႈမႃးၵမ်းလဵဝ်ၼႃႇ။ ႁဝ်းမေႃ ႁဝ်းထူၺ်ႈၸႂ်ႁဝ်းၼႆၵေႃႈ မၼ်းႁူႉဝႃႈ ပေႃးထူၺ်ႈၶဝ်ႈ လူမ်းမၼ်းၵတ်း၊ ပေႃးဢဝ်ဢွၵ်ႇ လူမ်းမၼ်းဢုၼ်ႇ။ ၶုၼ်ထူၺ်ႈၵေႃႈ ပဵၼ်ၼႆယဝ်ႉၼႆ။ လူမ်းၼႆႉ မၼ်းမီးယူႇႁူၵ်းပိူင်ၼႃႇၼေႃႈ။ မၼ်းမီးႁူၵ်းပိူင်ၼႃႇ။ မၼ်းယူႇလႆႈ လူမ်းမၼ်းဝႃႈၼၼ် မၼ်းၼိုင်ႈၸၢင်ႈၶႆႈၼႃႇ။ ဢုတ်ႉထမ်ႇဝႃႇတေႃး ဢထေႃးဝႃႇတႃႇ ၵေႃးတႃႇသဝႃႇတႃႇ ပုၵ်ႉသိဝႃႇတႃႇ ၼၼ်ႉၼႃႇ ဢိင်ႇၵႃႉ ဢိင်ႇၵႃႉ ၼုသိရေႃးဝႃႇတႃႇ ဢသႃႇသ ပသႃႇသ ၼႆ ပဵၼ်လူမ်းသဵင်ႈသဵင်ႈၼႆ ဢွၼ်ၼိုင်ႈ ဢွၼ်ၵႂႃႇ ဢွၼ်ပႆ ဢွၼ်လုၵ်ႉ ဢွၼ်ၼင်ႈ တင်းမူတ်းတင်းသဵင်ႈၼႃႇ။ ဢုတ်ႉထမ်ႇဝႃႇတေႃး ဢထေႃးဝႃႇတႃႇ ၼႆၶွင် လူမ်းတႃႇၸၢင်ႉ လုၵ်ႉတၢင်းႁူဝ်ၽႅဝ်ဢႅဝ် လုၵ်ႉတၢင်းၽၢႆႇၸၢင်ႉ လုၵ်ႉတၢင်းတိၼ်ၽႅဝ်ဢႅဝ် ၶဝ်ၸၢၵ်ႇၵၼ် ၶၢႆးၵၼ် ၶိုၼ်ႈၵၼ် လူင်းၵၼ် တီႈတီႈၼၼ်ႈၼႆႉ ယူႇလႆႈလူမ်းတင်းသဵင်ႈဢႃႈ။ လူမ်းၶႂ်ႈႁဵတ်း လူမ်းၶႂ်ႈၵိၼ် လူမ်းၶႂ်ႈၵႂႃႇ လူမ်းၶႂ်ႈလၢၵ်ႇ လူမ်းၶႂ်ႈပွင်ႉ လူမ်းမၼ်းၼႂ်းတွင်ႉၼႂ်းသႆႈ လူမ်းဢဝ်မႆႈ လူမ်းဢဝ်ၵတ်း လူမ်းဝတ်း လူမ်းၼၢဝ် လူမ်းႁၢဝ် လူမ်းမွႆႈ လူမ်းၶိုၼ်ႈ မၼ်းၼမ်ၼႃႇ သပ်ႉပထႃႉ သပ်ႉပထေးဢႃႈ။ မီးၼႂ်းႁဝ်း တူဝ်ႁဝ်းၼႆႉ မီးႁူၵ်းမဵဝ်းၼႃႇ။ ၸွင်ႇဝႃႈ ပေႃးဢမ်ႇမေႃႁဵတ်းၼႆ ၵႆႉပဵၼ်ဢပျတ်ႈ၊ ပေႃးမေႃႁဵတ်း ၸင်ႇပဵၼ်ဢၶိဝ်းၸွမ်းၶဝ် ၼႆ။ ႁဝ်းလူဝ်ႇလႆႈႁူႉတူဝ်လႄႈ၊ ပေႃးႁဝ်းႁူႉတူဝ်သေႇသေႇ တႄႉ ၵၢၼ်လီၼႆႉ ႁဝ်းၸွင်ႇၸၢင်ႈပဵၼ်ၼႃႇ ၼႆဝႃႈ။ ၸွင်ႇဝႃႈ ၵူၼ်းႁဝ်းၼႆႉ မၼ်းသူႁူႉတူဝ်ၼၼ်ႉၼႃႇ၊ ဢမ်ႇပေႃးႁူႉၸပ်းၵၢၼ်လီၼၼ်ႉၼႃႇ။ ပေႃးႁိုဝ်လႆႈဝႃႈ ဢမ်ႇႁူႉတူဝ်ၼႆ ၵၢၼ်ဢၵုသူဝ်ႇၼၼ်ႉ လူမ်းမၼ်းဢဝ်ႁႅင်းႁႄႉၵၢၼ်ၵုသူဝ်ႇၼၼ်ႉႁိုဝ်။ ႁဝ်းဝႃႈ ပုင်ႇသၢမ်တႅၵ်ႈလႄႈၼေႃႈ၊ ပေႃးဢမ်ႇလၢတ်ႈၼႆ ပုင်ႇသၢမ်တႅၵ်ႈႁူႉ။ ၼႂ်းၽူႈၶဝ်မိူဝ်းၵျွင်းတဵမ်ၸဝ်ႈၼႆတႃႉ ႁဝ်းမိူဝ်းတၢင်ႇသွမ်းတေႃႇ ႁဝ်းမိူဝ်းလူႇမိူဝ်းတၢၼ်းတဵမ်ၸဝ်ႈ မိူဝ်ႈၽုၵ်ႈၼႆလူးၼႃႇ။ ဝၢင်းဝၢင်းမႃး ပၢႆပၢင်းလုၵ်ႉလႃႈပႅတ်ႈလႆႈယဝ်ႉ။ ၶိုတ်းပိူၼ်ႈမိူဝ်း မိူဝ်းၵျွင်းၵေႃႈ မိူဝ်ႈၼႆႉ လုၵ်ႉလႃႈပႅတ်ႈယဝ်ႉဝႃႈ ႁဵတ်းၼႆႁိုဝ်။ သင်ၸိူဝ်ႉဝႃႈ ၼႂ်းၽူႈၵူၼ်းႁဵတ်းၽၵ်းတဵမ်ၸဝ်ႈဝႃႈ ပေႃးၽႂ်ၶႂ်ႈလႆႈတမ်းၵႂႃႇၸဝ်ႈၼၼ်ႉလႆႈ မၼ်းဢမ်ႇလပ်းဢဝ်ဝႃႈ မၼ်းလုၵ်ႉၵႂႃႇၵမ်းလဵဝ်ဝႃႈ ဢူဝ်း ၵႂႃႇပႂ်ႉတူၺ်းပိူၼ်ႈဝႆႉဝႃႈ ၼၼ်ႉၼႃႇ လူမ်းႁဵတ်းဢၼ်ၼၼ်ႉ ပေႃးၵႂႃႇၵျွင်းၼႆႉ သမ်ႉဝႃႈ လုၵ်ႉလႃႈပႅတ်ႈဝႃႈ ပေႃးၵႂႃႇပႂ်ႉသိုဝ်ႉတပ်းၼႆႉ ဝႃႈၵႂႃႇလႅၼ်ၸဝ်ႈဢႃႈ ၼၼ်ႉၼႃႇ ငၢႆႈငၢႆႈလူင် ဢူဝ်း တွပ်ႇဝႃႈ လူမ်း ပႃႇရႃႇၼမ်ႇၼႆႉ မၼ်းငၢႆႈ မၼ်းဢွၼ်ၵႂႃႇဝႆးၼႃႇ ၼေႃႈ။ လပ်းသိင်ႇၵေႃႈ မၼ်းလပ်းသိင်ႇ၊ ၵတ်းၵေႃႈ မၼ်းၵတ်း၊ မႆႈၵေႃႈ မၼ်းမႆႈ။ မၼ်းမီးလူမ်းၶႆႈလူမ်းၼၢဝ်သင် ပေႃးလႆႈၵႂႃႇႁႃပႃႇရႃႇၼမ်ႇတႄႉ။ ယဝ်ႉ ပေႃးၵႂႃႇႁႃၵၢၼ်ၵုသူဝ်ႇဝႆႉ ပေႃးၵတ်းဢႃႈလူး ၵတ်းၼႃႇလူး ၵၢမ်ႇလႆႈ။ ပေႃးလပ်းသိင်ႇၼႃႇ လပ်းသိင်ႇၼႃႇလူး ၵၢမ်ႇလႆႈ။ ပေႃးမႆႈမႃး မႆႈၼႃႇလူး ၵၢမ်ႇလႆႈ ၼေႃႈ။ လူမ်း ပေႃးၵုသူဝ်ႇၼႆႉ မၼ်းႁႃယၢပ်ႇၼႃႇလူး။ ငၢႆႈငၢႆႈလူး။ ၵမ်းၼႆႉ ၵၢမ်ႇၶိုတ်းပိူၼ်ႈၵေႃႈ မၼ်းၶႂ်ႈၸွမ်းလူး။ မိူဝ်ႈၼၼ်ႉ ပိူၼ်ႈၵႂႃႇၵျွင်းလူး ၵႂႃႇဢမ်ႇၶိုတ်းပိူၼ်ႈမႃး ႁူမ်ႈၵႂႃႇ ႁဵတ်းၼႆၼႆႉ မၼ်းၵႆႉပဵၼ်ၸိူင်ႉၼၼ်ၼႃႇ။ တေဝႃႈ ႁႃၵုသူဝ်ႇတႄႉ ယဝ်ႉ ပေႃးၵႂႃႇႁႃဢပျၢတ်ႈတႄႉ ႁေး ၵတ်းၵေႃႈမၼ်းၵႂႃႇ မႆႈၵေႃႈမၼ်းၵႂႃႇ လပ်းသိင်ႇၵေႃႈမၼ်းၵႂႃႇ ၽူၼ်မႃးၵေႃႈမၼ်းၵႂႃႇ။ ပေႃးၵႂႃႇမီးမုၼ်မီးသိၼ် ၵႂႃႇပေႃးဢမ်ႇတၼ်းလႆႈၶႅပ်းတိၼ်ၼႃႇ မၼ်းဝႆးဝႆးၼၼ်ႉ ငၢႆႈငၢႆႈ ငၢႆႈ။ ဢႃႇၼႃႇပႃႇၼႃႇၼုသတိ တွင်းဝႃႈ သတိတႃႇ လူမုၼ်ၶုၼ်လေႃးၼၢင်း ႁႂ်ႈၸွမ်းတၢင်း ဢႃႇၼႃႇပႃႇၼႃႇ ၸႅတ်ႈၸၢႆႇၵမ်း ၼေႃႈ။ ႁႂ်ႈပေႃးၸွမ်းၵၢၼ်ၵုသူဝ်ႇ ၸိုၼ်ႈၸိုၼ်ႈသႂ်သႂ် ၽႂ်မၼ်းၼႆႉၵမ်းၼႆႉ တွင်းဝႃႈ ႁွင်ႉဝႃႈ ဢႃႇၼႃႇပႃႇၼႃႇၼုသတိၼႆႉ ႁႂ်ႈလႆႈမေႃၸင်းသတိ လူမ်းႁဝ်းၼၼ်ႉယဝ်ႉ ၼႆဝႃႈ။ လူမ်းတႄႉ ပေႃးမေႃသတိၼႆႉ မၼ်းၵေႃႈဢွၼ်ၵႂႃႇတၢင်းႁၢႆႉသဵင်ႈသဵင်ႈ ၼႆၼေႃႈ။ ၵမ်းၼႆႉ ၵႃႇယၶၼ်ႇထႃႇၼုသတိ ၼႆ ၵမ်းၼႆႉ ႁဝ်းပဵၼ်ၵူၼ်းၼႆႉ သမ်ႉဝႃႈႁိုဝ် ယုၵ်ႉႁဝ်းၼႆႉ ႁဝ်းယၢပ်ႇယွၼ်ႉမၼ်းၼမ်ၼႃႇဝႃႈ။ ယၢပ်ႇယွၼ်ႉဢႃႈ ယၢပ်ႇယွၼ်ႉၼၢမ်ႇ၊ ၼၢမ်ႇႁဝ်းမၼ်းၶၢၼ်ၸႂ်ယွၼ်ႉယုၵ်ႉ၊ ယုၵ်ႉၼႆႉမၼ်းႁပ်ႉၸဵပ်း၊ ၼၢမ်ႇၼၼ်ႉမၼ်းႁပ်ႉထဝ်ႈၼႃႇ။ ပေႃးဝႃႈမၼ်းပႆႇလူႉပႆႇလႅဝ် တင်းယုၵ်ႉတင်းၼၢမ်ႇ ယူႇလူၺ်ႈၵၼ်လႆႈၸႂ်ၼႃႇ၊ ၸႂ်ႁဝ်းၼႆႉ မၼ်းႁပ်ႉထဝ်ႈဢႃႈ၊ မၼ်းၶၢမ်ႇဢဝ်ထဝ်ႈဝႆႉ၊ ယူႇႁိုင်ၵေႃႈထဝ်ႈဝႆႉ။ ၵမ်းၼႆႉ ယုၵ်ႉႁဝ်းၼႆႉ မၼ်းပဵၼ်တူဝ်ႁဝ်း၊ တူဝ်ႁဝ်းၼႆႉ မၼ်းၶၢမ်ႇၸဵပ်းဝႆႉ၊ ယၵ်ႉၵၼ်လႄႈၵေႃႈ ၸဵပ်းၵၼ်ၼၼ်ႉဝႆႉ၊ ယၵ်ႉၵၼ်လႄႈၵေႃႈ ၸဵပ်းဢႃႈ။ ၸႂ်ႁဝ်းၼႆႉ မၼ်းၶၢမ်ႇထဝ်ႈဢႃႈ။ ၼႂ်းလေႃးၵလူင်ၼႆႉ ပဵၼ်ၸိူင်ႉၼႆၵွႆး။ တွင်းဝႃႈ ယုၵ်ႉၼႆႉ မၼ်းၶၢမ်ႇၸဵပ်း၊ ၸႂ်ၶၢမ်ႇထဝ်ႈ၊ ၵိၼ်ၶဝ်ႈပႂ်ႉဝၼ်းတၢႆ ပႆယွၵ်းယွၵ်း ပႆယွင်ႇယွင်ႇ။ လေႃးၵသင်ႇၶႃႇရၼႆႉ ပေႃးဢမ်ႇပႆႇပွင်ႇၸႂ် ထွမ်ႇလွႆးလွႆး ထွမ်ႇလွႆးလွႆး ဢႃႇၼႃႇပႃႇၼႃႇၼုသတိၼႆႉ မီးၸႂ်ၸေႇတၼႃႇ ထွမ်ႇလွႆးလွႆး ၼေႃႈ၊ ၵွႆႈထွမ်ႇၵွႆႈဝူၼ်ႉ ပေႃးၵူၼ်ႉၽိုၼ်ႉၽၢႆႁႂ်ႈထွမ်ႇလီလီ။ ၵႃႇယၶၼ်ႇထႃႇၼႆႉတႄႉ မၼ်းယၢပ်ႇႁၢင်ႈၼႆ တူဝ်ႁဝ်းၼႆႉ ပဵၼ်ၼီႈႁဝ်း၊ တူဝ်ႁဝ်းပဵၼ်ၼီႈၸႂ်ႁဝ်း၊ ၸႂ်ႁဝ်းပဵၼ်ၸူၼ်တူဝ်ႁဝ်း ၼေႃႈ။ ၸႂ်ႁဝ်းပဵၼ်ၼီႈတူဝ်ႁဝ်း၊ တူဝ်ႁဝ်းပဵၼ်ၸူၼ်ၸႂ်ႁဝ်း ၵမ်းၼႆႉၼေႃႈ။ ယဝ်ႉ ၵမ်းၼႆႉ ႁိုဝ်တေၶႃႈပဵၼ်ၸူၼ်ပဵၼ်ၼီႈၵၼ်လႃႇ ၵမ်းၼႆႉ။ ဢၼ်ႁဝ်းၼိုင်ႈ ဢၼ်ႁဝ်းဝႆ ဢၼ်ၶႅမ်ႉ ဢၼ်လႅပ်ႈလူင် ၸိူဝ်းၼၼ်ႉ ပေႃးတင်းမူတ်းသဵင်ႈၼႆႉ ၸႂ်ႁဝ်းၶႂ်ႈလႆႈ ၼေႃႈ သမ်ႉဢဝ်တူဝ်ႁဝ်းပဵၼ်ၼီႈ ပေႃးဢမ်ႇႁႃသႂ်ႇသမ်ႉယဝ်ႉ ၼေႃႈ။ ၵမ်းၼႆႉ သမ်ႉဢဝ်ပဵၼ်ၼီႈပႅတ်ႈ ဢၼ်လႂ်ၵေႃႈလူဝ်ႇၼိုင်ႈ ဢၼ်လႂ်ၵေႃႈလူဝ်ႇၼိုင်ႈ။ ၵမ်းၼႆႉ ၼင်ႇႁိုဝ်တူဝ်ႁဝ်းတေႁၢင်ႈလီ ၸႂ်ႁဝ်းၶႂ်ႈၸႂ်ႉႁဵတ်း ပေႃးၸႂ်ၸႂ်ႉႁဵတ်းမႃးယဝ်ႉ ၵမ်းၼႆႉ လူမ်းၸႂ်ၼၼ်ႉ ၸႂ်ႉႁဵတ်းမႃးယဝ်ႉၼႃႇ။ ၵႃႇယၶၼ်ႇထႃႇ ၼင်ႇႁိုဝ်တေလဝ်ႈၼႆႉ ဢဝ်ဢၼ်ၶႅမ်ႉၶႅမ်ႉမႃးႁွႆႈပၼ်ဢေႈ။ ၵၢင်သႅင်မႃးတိုဝ်း ၶွပ်ႈမိုဝ်းသႂ်ႇဝႅၼ်ၼႆႉၼႆႉ ၼေႃႈ။ ၵမ်းၼႆႉ ၶေႃးၵေႃႈႁွႆႈဢၼ်လိူင်ဢေႈ၊ ႁူၵေႃႈသႂ်ႇဢၼ်လႅင်ဢၼ်ၶၢဝ်ဢေႈၼႆ။ ဝႃႈၵေႃႉၼႆႉၵေႃႉၼႃႇ မႃးမဵဝ်းလႂ်ၼေႃႈ၊ ၽႂ်ၵေႃႈၶႂ်ႈမီးႁၢင်ႈမီးၽၢင်ၵူႈၵေႃႉၼၼ်ႉၼႃႇ။ ၸႂ်ၶႂ်ႈႁဵတ်းၼႃႇ၊ ပေႃးၸႂ်ၶႂ်ႈႁဵတ်းမႃးပဵၼ်ၼီႈတူဝ် ၵမ်းၼႆႉ တေလႆႈႁႃသိုဝ်ႉပၼ်မၼ်းၼႃႇ၊ တေလႆႈႁႃသိုဝ်ႉသႂ်ႇပၼ်မၼ်းၼႃႇ။ ဢၼ်ႁဝ်းၶႂ်ႈတုၵ်ႉၶႂ်ႈတၢမ်ႇ မႃးသၼပ်ႉၶၢမ်ႇမႃးမုၼ် ဢမ်ႇဝႃႈပဵင်းမဵဝ်းၼႆႉမဵဝ်းၼႃႇ ၵႃႈၵႃႈယဝ်ႉ ႁဝ်းတေၵႃႈလႆႈႁႃတႃးပၼ်မၼ်း ထုၵ်ႇပၼ်မၼ်းၼႃႇ။ ၼႆႉပဵၼ်ၼီႈႁဝ်းလူး။ ပေႃးဢမ်ႇသႂ်ႇပၼ်မၼ်းၵေႃႈ မၼ်းတေဢမ်ႇၶၢမ်ႇလႆႈယဝ်ႉလူး။ ႁဝ်းၶႂ်ႈသႂ်ႇၼႃႇလူး။ ပေႃးလႆႈသႂ်ႇၵႂႃႇပွႆး ဢမ်ႇလီဢိတ်းၼၼ်ႉၼႃႇ၊ ပေႃးလႆႈသႂ်ႇၵႂႃႇၵၢတ်ႇ ဢမ်ႇၸႂ်ႈၼႆၼၼ်ႉၼႃႇ။ ဢမ်ႇၸႂ်ႈဝႃႈ ပေႃးသႂ်ႇမႃးလႄႈ တေပီးမႃး၊ ပေႃးသႂ်ႇယဝ်ႉ ႁႂ်ႈတေ တွင်ႉမႆႈၶဝ်ႈၵေႃႈ တေႁၢႆၵႂႃႇ၊ မၼ်းႁၢႆ ဢၼ်ႁၢႆတႄႉ ၵွႆးၵႃႈ မၼ်းပဵၼ်ၼီႈတူဝ်ႁဝ်း။ ၼႆလႄႈ ၼင်ႇဝႃႈ ၸႂ်ၼႆႉ ဢဝ်ပဵၼ်ၼီႈတူဝ်ၼေႃႈ။ ယဝ်ႉ ၵမ်းၼႆႉ လေႃးၵလူင်ၼႆႉ ၵမ်းၼႆႉ တူဝ်ၸူၼ်တူဝ် ၸႂ်ပဵၼ်ၼီႈတူဝ် တူဝ်ပဵၼ်ၸူၼ်ၸႂ်ၼေႃႈ။ ၵမ်းၼႆႉ တူဝ်ႁဝ်းၼႆႉ ပဵၼ်ၸူၼ်ၸႂ်ႁဝ်း၊ ၵမ်းၼႆႉ ႁိုဝ်လႄႈ ပဵၼ်ၸူၼ်လႃႇၼႆ ႁဝ်းဝႃႈ လွင်ႈလူၺ်ႈ ၵူႈလွင်ႈလွင်ႈၼႆႉလူးၼႃႇ ၵႂၢမ်းလီၵႂၢမ်းမျၢတ်ႈၼၼ်ႉ ဢၼ်ပိူၼ်ႈလၢတ်ႈၼၼ်ႉၼႆႉ ဢမ်ႇပေႃးၶဝ်ႈႁူၼႃႇ ဢမ်ႇပေႃးမႃးၸႂ်ၼႃႇ။ ၵမ်းၼႆႉ ၵႂၢမ်းလီမျၢတ်ႈၼႆႉ ပေႃးပိူၼ်ႈဝႃႈ ႁဝ်းၵေႃႈႁႃၵိၼ်တၢင်းၼၼ်ႉ ႁဝ်းႁႃၵိၼ်တၢင်းၼႆႉဢေႈၼႆ ပေႃးႁဝ်းယိၼ်းလႄႈ ပိူၼ်ႈၸူးႁဝ်းၼႆႉ ပေႃးၶႂ်ႈၸႂ်လမ်ဢဝ်ၼႃႇ။ ပိူၼ်ႈႁႃၵိၼ်ဝႃႈႁေ ပိူၼ်ႈႁႃၵိၼ်ၼႂ်းၼမ်ႉဝႃႈ ပိူၼ်ႈႁႃၵိၼ်ၼိူဝ်လွႆဝႃႈ ၵႂႃႇၼႂ်းၼမ်ႉၵေႃႈ ၵဵပ်းႁွႆႁႃပႃ ၵႂႃႇၼိူဝ်လွႆၵေႃႈ ႁႃတဝ်ႇႁႃလႅၼ်းၼႃႇ ပိူၼ်ႈၸူးႁဝ်းဢေႈ ႁဵတ်းၼႆၵမ်းလဵဝ်ဢႃႈ။ ၸူးႁႃးၵေႃႉလႄႈ ၼႆ ၸႂ်ႉပိူၼ်ႈၸူးၵမ်းလဵဝ်ဢႃႈ။ ၶႃႈၶႂ်ႈၵႂႃႇ ၼႆၵမ်းလဵဝ်ၼေႃႈ။ ပေႃးၼႃႇ ၵႂႃႇၽၢႆႇၵၢၼ်ၽၢႆႇၵျွင်းၼႆတႄႉ မၼ်းထွမ်ႇႁႃဝႃႈ ၵွႆးၵူဝ်ပိူၼ်ႈၸူးမၼ်းၼႃႇ။ ၼၼ်ႉၼႃႇ တွင်းဝႃႈ ၼေႃႈ တူဝ်ပဵၼ်ၸူၼ်ၸႂ်ဢႃႈ။ ၼႆႉ ၸႂ်ၵၢၼ်လီၼၼ်ႉ မၼ်းမီးဢႃႈၼႃႇ၊ မၼ်းၶႂ်ႈၵႂႃႇတၢင်းၵၢၼ်လီၵူၺ်းဢႃႈ၊ ၸႂ်ၼၼ်ႉ မၼ်းၶႂ်ႈၼၼ်ႉၼၼ်ႉလူးၼႃႇ။ ၸွင်ႇဝႃႈမၼ်းယၢပ်ႇ မၼ်းယၢပ်ႇၼေႃႈ။ ၵမ်းၼႆႉ ႁဝ်းဝႃႈ ၵႂႃႇထွမ်ႇတြႃးၼႆႉၼေႃႈ၊ ထွမ်ႇမႃး ပၢႆဝႃႈၸွမ်း ႁႅမ်ပၢႆပွင်ႉၸွမ်း ဝႃႈပဵၼ်ၸူၼ်ၸႂ်ပႅတ်ႈၼေႃႈ။ ၵမ်းၼႆႉ ႁဝ်းဝႃႈ ၵႂႃႇႁၼ် ၵႃႇမေႇသုၼႆႉလူးၼႆႉ ႁၼ်လုၵ်ႈႁၼ်မေးပိူၼ်ႈ ႁၼ်ၽူဝ်ပိူၼ်ႈၼႆ ၵမ်းၼႆႉ ပေႃးႁဝ်းႁၼ်ယဝ်ႉၼႆ ႁဝ်းသမ်ႉယိူၼ်းလႆႈ ႁဝ်းသမ်ႉၶႂ်ႈၵႂႃႇႁႃ ႁႂ်ႈမႃးၸူၼ်ၸႂ်ႁဝ်း ၵမ်းၼႆႉ မၢင်ဢဝ်ၼႃႇ ၵႂႃႇဢုပ်ႇလုၵ်ႈပိူၼ်ႈၵေႃႈပဵၼ် ၵႂႃႇဢုပ်ႇလုၵ်ႈပိူၼ်ႈတႄႉ ဢမ်ႇၸႂ်ႈဝႃႈမၼ်းပဵၼ်ၽေးၼႃႇ၊ ပေႃးၵႂႃႇဢုပ်ႇမေးပိူၼ်ႈ ႁူႉပိူၼ်ႈမတ်ႉဢဝ်ၼႃႇ မတ်ႉၵေႃႈပိူၼ်ႈမႂ်ဢႃႈ ဢဝ်မႃးပဵၼ်ၸူၼ်ၸႂ်ႁဝ်းယၢပ်ႇ ၵမ်းၼႆႉ ႁႃသေႃႇ ႁႃယေႃႇ ႁႃတႅၼ်း ပေႃးပႆႇမႅၼ်ႈၼႆ ပိူၼ်ႈလၢတ်ႈဝႆႉ ၵေႃႈလႆႈၶတ်းၸႂ်ၵျူဝ်းၸႃး ပဵၼ်ၸႂ်ႁဝ်းပဵၼ်ဢဝ် ပႆၸူၼ်ၸႂ်ႁဝ်းယဝ်ႉ ၼေႃႈဝႃႈ ၶဝ်ပဵၼ်ၸူၼ်ပဵၼ်လၢၼ်ၵၼ်တႄႉတႄႉ ၼႂ်းလေႃးၵၼေႃႈ။ သူပ်းႁဝ်းၵေႃႈတေႃႇယႃႇ ၶူဝ်းလင်ႁဝ်းၵေႃႈတေႃႇယႃႇ ပေႃးၵႂႃႇၺႃး သႅဝ်ဢၼ်တူႇဢၼ်မဵၼ် ဢရိယသင်ႇၶႃႇရ သမ်ႉဝႃႈသဵင် ထူမ်ႇၼမ်ႉလၢႆး ပေႃးမေႃၽိၵ်းၽိၵ်း ပေႃးၵႂႃႇၺႃးႁွမ် သမ်ႉသုတ်းၽၢႆႇႁႃၽၢႆယူႇတိၵ်းတိၵ်း ဢၼ်ၼၼ်ႉလူး ၸွင်ႇသမ်ႉတေၶႅမ်ႉၶႅမ်ႉလႅပ်ႈမၼ်းၶႅမ်ႉ။ ပေႃးၼႂ်းတြႃးဝႃႈ ပေႃးၵႂႃႇၺႃးသႅဝ်တူႇသႅဝ်မဵၼ် ႁႂ်ႈပဵၼ်ၵမ်ႇမထၢၼ်းဝႃႈ ဢေႃႈ ၵဝ်ၵေႃႈတေတူႇမိူၼ်မႂ်း ၵဝ်ၵေႃႈတေမဵၼ်မိူၼ်မႂ်း ၵဝ်ၵေႃႈတေတူႇတူႇတူႇၼဝ်ႈမိူၼ်မႂ်းၼႆၼေႃႈ ၼႆ ႁႂ်ႈဢဝ်မႃးၶဝ်ႈၸႂ် ႁႂ်ႈလႆႈသတိဝႃႈၼေႃႈ။ ယဝ်ႉ ၵမ်းၼႆႉ ပေႃးၵႂႃႇၺႃးသႅဝ်တူႇသႅဝ်မဵၼ် မၼ်းလႆႈသဵင်ၼမ်ႉလၢႆး ထူမ်ႇဢူဝ်းၽိၵ်းၽိၵ်း သဵင်လႆႈ လႅၼ်ႈပၢႆႈဢိုတ်းၶူၼ်ႉလင် လႅၼ်ႈမူႇမူႇပိုၵ်းပိုၵ်းဢႃႈ။ ဢၼ်ၼၼ်ႉ မၼ်းမီးဝၼ်းဢဝ်မၼ်းဢဝ်လူးၼေႃႈ။ ပေႃးၵႂႃႇၺႃးသႅဝ်ႁွမ် ဝႃႈၼႆ ၶွင်ႁႂ်ႈ ၶွင်ယၢင်ႇဢေႈ ႁဵတ်းၼႆၼႃႇ ၶဝ်ဝႃႈ ဝိၼ်ႁႃၽၢႆႇ ဝၢႆႇႁႃလွင်းဢဝ်လူး။ ၼၼ်ႉၸင်ႇဝႃႈ သင်ႇၶႃႇရၼႆႉ မၼ်းငၢႆႈငၢႆႈယူႇလူၺ်ႈလွမ်ၼေႃႈ။ ၸင်ႇဝႃႈ ဢဵတ်းၸေႇဝႃႇ သုဝေႇဝႃႇ ပွမ်ႉၶုၵ်းၸႂ်လႆႈဝၼ်းတၢႆတႄႉ ႁဝ်းၵျႃႉၼႃႇ ႁဝ်းၵျႃႉၼႃႇၼႆ တႃႇတေဢဝ်ႁဝ်းပူၼ်ႉၼႂ်းၸိူဝ်းၼၼ်ႉၼႆႉ မီးၵၼ်လႂ်လႃႇ ၼႆၵေႃႈမႆႈ မီးထမ်ႇမႃႇ ပုတ်ႉထႃႇၼုသတိ ထမ်ႇမႃႇၼုသတိ သင်ႇၶႃႇၼုသတိ သီႇလ ၸႃႇၵ တေႇဝတႃႇ ဢုပတမ မႃႇရၼ ၵႃႇယၶႃႇထႃႇၼေႃႈ။ ၵမ်းၼႆႉ မႃႇရၼၼုသတိ မႃႇရၼၼုသတိၼႆႉ ပေႃးဝႃႈႁဝ်းမေႃၸဵၼ်းၸႃးၼႆ တေတၢႆလႄႈလႄႈ ပၺ်ႇၺႃႇၸူဝ်ႈၼႆႉဝႃႈ ၼေႃႈ တေတၢႆဢႃႈ သမ်ႉပၺ်ႇၺႃႇၸူဝ်ႈၼႆႉၼေႃႈ။ ႁိုဝ်လႄႈ သမ်ႉၺႃးၸူၼ်ၼႆႉ တေတၢႆ ပေႃးတေတၢႆ ၺႃးၸူၼ်ထႅင်ႈၼႆ။ ႁဝ်းဝႃႈႁဝ်းပဵၼ်ၵူၼ်းဢဝ် ႁဝ်းမၢၵ်ႈမီးလီ ပဵၼ်ၵတ်းယဵၼ် ၶႅမ်ႉၵႄႇ ဢုၵ်ႉၸႃႇ ငိုၼ်းၶမ်း ႁဝ်းဢမ်ႇပွင်လူႇ ဢမ်ႇပွင်တၢၼ်း ႁဝ်းမီးဝႆႉ ၵွင်ၵွင်ၵေႃႇၵေႃႇယဝ်ႉ ဢမ်ႇဝႃႈႁိူၼ်း ဢမ်ႇဝႃႈယေး ဢမ်ႇဝႃႈတူင်ႈ ဢမ်ႇဝႃႈၼႃးၼေႃႈ ဢမ်ႇဝႃႈၵႃးဝၢၼ်ႇၵႃးလူင် မီးၼႆမဵဝ်းၼႃႇ ႁဝ်းဢမ်ႇပွင်လူႇ ဢမ်ႇပွင်တၢၼ်းၼႆႉ ႁဝ်းဢမ်ႇပွင်ႁဵတ်းတႃႇၼၵုသူဝ်ႇသင် ၽိူဝ်ႇတၢႆမႃး ၺႃးၸူၼ်ဢဝ်ၵမ်းၼႆႉ တေတၢႆလီလီ ႁဝ်းသမ်ႉပႆႇၸႅၵ်ႇၽႂ် ပိူၼ်ႈမႃးယွၼ်းဢဝ်ၼႃႇ။ ႁိူၼ်းတေပၼ်ၽႂ် ၼႃးတေပၼ်ၵေႃႉလႂ် ဢၼ်ၼႆႉတေၸႅၵ်ႇပၼ်ၽႂ်လႃႇ ၵေႃႉၼႆႉတေလုၵ်ႉလႆႈဢၼ်လႂ်လႃႇ မႃးထၢမ်ယဝ်ႉ။ ပေႃးဢမ်ႇပၼ်လႆႈလူးၼႆ ဢမ်ႇလႆႈဢဝ်ၼႃႇ။ မႆႈၸႂ်ႁဝ်းပဵၼ်ၸူၼ်ထႅင်ႈဢဝ်လႃႇ တေတၢႆမႃးၺႃးၸူၼ်ထႅင်ႈၵွၼ်ႇ ၸူၼ်လုၵ်ႈၸူၼ်လၢင်း ၼေႃႈ ၸူၼ်ပီႈၸူၼ်ၼွင်ႉ မႃးဢဝ်လူး ၵမ်းၼႆႉ ပေႃးဢမ်ႇပၼ်သမ်ႉယဝ်ႉ ၵမ်းၼႆႉ ပေႃးဢမ်ႇပၼ်ၼႆ တေလီ ပေႃးသူတၢႆၵႂႃႇ ဝႃႈၼႆ တေၽိတ်းၵၼ်တင်းလင် ၼႆၼႆႉ ႁဝ်းသမ်ႉမီးပီႈႁီႉသဵင်ႈဢဝ်ၼႃႇ မႂ်းၼေႃႈ ဢၼ်ၼႆႉပၼ်ဢၼ်ၼၼ်ႉ ဢၼ်ၼႆႉပၼ်ဢၼ်ၼၼ်ႉလႄႈ ၼႆ ၵွႆးလၢတ်ႈၵွႆးဝႆး ၵွႆးလၢတ်ႈၵွႆးဝႆးၼႃႇ။ ၸွင်ႇဝႃႈ တေတၢႆၺႃးၸူၼ်ၼႃႇ မေႃတၢႆ မၼ်းမေႃတၢႆဝႃႈၼေႃႈ။ မၼ်းမေႃတၢႆဝႃႈ။ ပေႃးဝႃႈမေႃတၢႆ ပေႃးၼႆတႄႉ ႁဝ်းလူႇႁဝ်းတၢၼ်းဝႆႉ ႁဝ်းႁဵတ်းတၢင်းလီတၢင်းမျၢတ်ႈဝႆႉ ပေႃးၼႆတႄႉ လီၼႃႇ လီၼႃႇ။ ႁွမ်ဝႆႉၵေႃႈ ဢမ်ႇလူဝ်ႇႁွမ် ႁွမ်ဝႆႉၼမ် ႁဵတ်းလူႇႁဵတ်းၵၢၼ်တႃႇၼတိၵ်းတိၵ်း လူႇလူႇလူႇတၢၼ်းဝႆႉတိၵ်းတိၵ်း ႁဝ်းတေတၢႆမႃး ၽႂ်ဢမ်ႇၵႂႃႇႁိမ်ဢဝ်တႃႇၼႁဝ်းဝႃႈၼေႃႈ ၽႂ်ဢမ်ႇႁိမ်ဢႃႈ။ ႁဝ်းလူႇၼမ်ႉမေႃႇၵေႃႇၼမ်ႉၶူမ်ဝႆႉ ႁဝ်းလူႇၵၢၼ်ႇလူႇၵျွင်းလူႇမွင်းလူႇၵွင်ဝႆႉၼႆၵေႃႈ ႁဝ်းတေတၢႆမႃးၵေႃႈ လုၵ်ႈလၢၼ်ႁဝ်းၵေႃႈ ဢမ်ႇမႃးယွၼ်းဢဝ် ၵေႃႈမႆႈ မႂ်းလူႇၵွင်ၵႆၵျွင်း မႂ်းလူႇမွင်းၵႃႈၼၼ်ႉၵေႃႈ တေၵႂႃႇဢဝ်ၼႃႇ ၼႆၵေႃႈ ဢမ်ႇမႃးမွၵ်ႇႁဝ်းဢိတ်းဢေႃႈ။ မႂ်းလူႇသဝ်ၵျွင်းလၢႆလႅမ်ႈမႃးၵေႃႈ တေၵႂႃႇဢဝ်မႃး ၼႆ ၽႂ်ၵေႃႈဢမ်ႇဝႆႈပွၵ်ႈဢေႃႈ ယဝ်ႉသွႆး လၢႆတၢႆၵေႃႈ ပဵၼ်ပုၼ်ႈႁဝ်းမူတ်းယဝ်ႉ ႁဝ်းမေႃတၢႆၵမ်းဢႃႈ။ တေတၢႆလွတ်ႈၸူၼ်ဝႃႈ ၵူၼ်းႁဝ်းၼႆႉ ပေႃးမေႃႁွမ်ဝႆႉလၢႆလၢႆ မေႃလူႇမေႃတၢၼ်းမႃးတႄႉ တၢႆဢမ်ႇလွတ်ႈၸူၼ် ၼႆဝႃႈ ႁဝ်းသတိဢၼ်ၽႂ်မၼ်းၼေႃႈ။ ၵမ်းၼႆႉ ႁဝ်းဝႆႉပၼ်ယဝ်ႉ ႁဝ်းဝႆႉပၼ်လုၵ်ႈႁဝ်းလၢၼ်ႁဝ်းဢႃႈ၊ ႁဝ်းဝႃႈႁဝ်းတၢႆၵႂႃႇ ႁဝ်းဝႆႉပၼ်လုၵ်ႈလၢၼ်ႁဝ်း။ ဢၵျွင်းပေႃးဝႃႈ ႁဝ်းမီးၵုသူဝ်ႇတၢင်းလီၼၼ်ႉ ႁဝ်းတေမႃးၸမ်ငိုၼ်းၶမ်းၼၼ်ႉႁႃႉ၊ သမ်ႉမႃးၸမ်လႆႈၵဝ်ႇၼေႃႈ။ ၵူၺ်းၵႃႈ ၵၢၼ်တၢင်းလီၵေႃႈ ႁဝ်းမီးၸႅၵ်ႇၵေႃႈ ၸႅၵ်ႇဝႆႉပၼ်ၶဝ် ပေႃးလႆႈၸိုင် ႁဝ်းမႃးၵိူတ်ႇၵေႃႈ ပေႃးမေႃၵိူတ်ႇၵေႃႈလီဢိူဝ်ႈ ၼႆဝႃႈ။ မေႃၵိူတ်ႇလႆႈႁိုဝ် ၵႂႃႇၵိူတ်ႇၵႃႈလႂ်လႃႇ၊ ၵႂႃႇၵိူတ်ႇတီႈဢၼ်ၵူၼ်းပုတ်ႉထသႃႇသၼႃႇ၊ ၵႂႃႇၵိူတ်ႇတီႈဢၼ်မေႃပိူၼ်ႈမေႃၵိၼ်မေႃလူႇ၊ ၵႂႃႇမိူဝ်ႈၵိူတ်ႇတီႈဢၼ်ပိူၼ်ႈႁူႉၽြႃးတြႃးသင်ႇၶႃႇ ဢၼုၺႃႇတထမ်ႇမဝႃႇၸႃႇ ပိူၼ်ႈမေႃလၢတ်ႈမေႃသွၼ် ပိူၼ်ႈဢွၼ်လီၼၼ်ႉ ႁႂ်ႈမေႃၵႂႃႇၵိူတ်ႇၵႃႈၼၼ်ႉ ၼႆဝႃႈ။ မၼ်းၸင်ႇၵတ်းၸႂ်ၶေႃးၶျၢမ်းသႃႇလႄႈ တွင်းဝႃႈ မေႃတၢႆၵေႃႈ ႁႂ်ႈမေႃၵိူတ်ႇဝႃႈ။ ၵမ်းၼႆႉ ပေႃးၵႂႃႇၵိူတ်ႇတီႈဢၼ်မေႃပွင်ႉမေႃလႃႇ မေႃဝႃႈယၵ်ႉ မေႃဝႃႈၽီ မေႃဝႃႈၽိူဝ်ႉ မေႃဝႃႈၽီၵိၼ်ၼိူဝ်ႉ မေႃဝႃႈၽိူဝ်ႉႁၵ်းၶေႃး ဝႃႈၼႆတႄႉ ၵႂႃႇၵိူတ်ႇၵေႃႈ ဢမ်ႇသၢၵ်ႈသႃႇ ယိၼ်းသဵင်ပွင်ႉသဵင်လႃႇ ၵူႈဝၼ်းၵူႈဝၼ်း ယႂ်ႇမႃးၵေႃႈ မိူၼ်မၼ်းဢူႈမႄႈၸိူဝ်းၼၼ်ႉယဝ်ႉ၊ ယႂ်ႇမႃးၵေႃႈ မိူၼ်ဢူႈမႄႈ ဢမ်ႇငႄႈဢမ်ႇယဵၼ် ဢမ်ႇသဵၼ်ႇသူႇတေႃႇၵွင်းယဝ်ႉ ၼႆဝႃႈ။ ပေႃးဢမ်ႇမေႃၵိူတ်ႇၼေႃႈ၊ ပေႃးမေႃၵိူတ်ႇ ပေႃးၼႆတႄႉ ၵတ်းၸႂ်ၶေႃးၶျၢမ်းသႃႇ ၵိူတ်ႇၵႂႃႇၵေႃႈ လီမႃးယဝ်ႉ ၼႆဝႃႈ။ တၵႃႇၶဝ် ၼႆႉပဵၼ်ၽူႈထွမ်ႇတြႃးၶဝ် တင်းမူတ်းတင်းသဵင်ႈၼေႃႈ။ မိူဝ်ႈႁဝ်းတိုၵ်ႉယူႇလူၺ်ႈလူမ်းလႄႈ လူဝ်ႇလႆႈၸူမ်းတႃႇၼလႄႈ လူဝ်ႇလႆႈၸူမ်းသီႇလ လူဝ်ႇလႆႈၸူမ်းသမထၽႃႇဝၼႃႇၼေႃႈ။ တေၵႂႃႇတေယၢင်ႈ တေပႆတေဢႆတေလၢတ်ႈၼႆၵေႃႈ ႁႂ်ႈပေႃးသတိဝီႇရိယတူဝ်ႁဝ်းသေ သေၼႆႉ လီႁႄႉပိူၼ်ႈယဝ်ႉ၊ ယႃႇႁႂ်ႈမၼ်းလူႉ ယႃႇႁႂ်ႈမၼ်းလႅဝ် ႁႂ်ႈလႆႈထိုင်ၽႅဝ် ဢတိမႃႉၽေႃး ဢၸႃႇထုတ်ႉၸႃႇၶိင်ႇ ၽႂ်မၼ်းၼေႃႈ။ ၵွပ်ႈပိူဝ်ႈၼႆ လွင်ႈဝႃႈ မႃႇရၼၼုသတိၼႆႉ ႁႂ်ႈမေႃတၢႆၵမ်းၼႆဝႃႈ။ ၽူႈသိၼ်ၽူႈထမ်းႁဝ်းၶဝ် ၵူႈၵေႃႉၵူႈၵူၼ်း ႁဝ်းတၢႆႁႂ်ႈပေႃးလွတ်ႈၸူၼ်ၼႆၵမ်းၼႆႉ မီးငိုၼ်းမီးၶမ်း မေႃထပ်ႈတႃႇၼ ႁဝ်းမီးတူဝ်မီးၸႂ် မေႃႁဵတ်းသီႇလ မေႃႁဵတ်းသမထၽႃႇဝၼႃႇဝႃႈၼေႃႈ။ ၵႃႇယၶၼ်ႇထႃႇတူဝ်ႁဝ်းၼႆႉတႄႉ မၼ်းပဵၼ်ၼီႈပဵၼ်ၸူၼ်ဝႆႉ မၼ်းဢွၼ်ႁဝ်းၵတ်းၸႂ်ၶေႃးၶျၢမ်းသႃႇၼေႃႈ။ ပေႃးဝႃႈႁဝ်းႁၢင်ႈလီၼႆ ႁဝ်းၸူမ်းၼႃႇ၊ ပေႃးဝႃႈႁဝ်းႁၢင်ႈၸႃႉ သမ်ႉၸႂ်လပ်းမူတ်းၼႆ ဢဝ် ယၢပ်ႇယွၼ်ႉၵႃႇယၶၼ်ႇထႃႇလူင်ႁဝ်းၼႆႉ တိၵ်းတိၵ်းဢႃႈၼေႃႈ။ ၸင်ႇဝႃႈ ၵူၼ်းႁဝ်းၼႆႉ ပေႃးတြႃးဢမ်ႇၶဝ်ႈတူဝ်ၶဝ်ႈၸႂ်ၼႆ ၽႂ်ၵေႃႈယဝ်ႉ မၼ်းပဵၼ်တူတ်ႈယူႇၵေႃႈ ဝၢင်းဢၢႆႈတူတ်ႈဢီႇတူတ်ႈ မၼ်းၵေႃႈၸႂ်လမ်ဢႃႈ။ မၼ်းတႃမွတ်ႇယူႇၵေႃႈ ဝၢင်းၶိင်းတႃမွတ်ႇ ဢၢႆႈတႃမွတ်ႇ ဢီႇတႃမွတ်ႇၵေႃႈ မၼ်းၵေႃႈၸႂ်လမ်ဢႃႈ။ ပေႃးမီးမၢၵ်ႇတႃတြႃး မီးႁူဝ်ၸႂ်တြႃး ပေႃးၼႆတႄႉ ၵႃႈပိူၼ်ႈၶႂ်ႈဝႃႈမႃး မီးတၢင်းၸႂ်လမ်ၼေႃႈ၊ မီးတၢင်းၸႂ်လမ် ပိူၼ်ႈႁၼ်တႄႉ ပိူၼ်ႈႁူႉတႄႉ မၼ်းပဵၼ်တႄႉ ပိူၼ်ႈၸင်ႇဝႃႈတႄႉၼႃႇ။ မၼ်းတေၵႂႃႇၸႂ်လမ်ၵႃႈလႂ်။ ၵမ်းၼႆႉ ပေႃးမၼ်းမီးၸႂ်တြႃး ပေႃးၼႆတႄႉမႃး ဝၢင်းၵမ်းလဵဝ်ဢႃႈ ၵဝ်ပဵၼ်ၼွင်ႉၵဝ် ႁႃမၼ်းၵိၼ်မၼ်းၼႃႇ ယွၼ်းၵိၼ်မၼ်းၼႃႇ ၼိုင်ႈမၢင်ၵမ်းလဵဝ်ဢႃႈ။ တွင်းဝႃႈ တေႃးသဢမ်ႇဢွၼ်လီ ပႂ်ႉၵႆႉပႃးၶီတုၵ်ႉယၢၵ်ႈၼေႃႈ။ မီးၸႂ်တြႃးၼႆႉ ဢၼ်ႁဝ်းပဵၼ်ယူႇ ဢၼ်ထုၵ်ႇၸႂ်ပိူၼ်ႈ ဢၼ်မႅၼ်ႈၸႂ်ၸႃႇတႃပိူၼ်ႈၼၼ်ႉ ပေႃးပိူၼ်ႈဝႃႈမႃး မၼ်းၵႆႉ တၢင်ႇတေႃးသဢွၵ်ႇၼၼ်ႉ တွင်းဝႃႈ ပေႃးမီးၸႂ်တြႃးတႄႉပဵၼ် တၵႃႇၶဝ်ဝႃႈ ပိူၼ်ႈဝႃႈ ဢိင်ႁၢင်ႈၸႃႉၵျႃႉၼႆၵေႃႈ ယွၼ်းၵိၼ်ႁၢင်ႈမၼ်းၼႆၵေႃႈ ၼၼ်ႉၼေႃႈ။ ပိူၼ်ႈဝႃႈ ဢလူဝ်း လဝ်ႈလီဝႆႉၵေႃႈ ဝၼ်းၼႆႉတႄႉၵေႃႈ ယုမ်ႉမႃးၵမ်းလဵဝ်ၼေႃႈ။ ႁူႁဝ်းတႄႉ ၵျိူၵ်ႈသဵင်လီၵျႃႉ၊ ၸႂ်ႁဝ်းတႄႉ ၵျိူၵ်ႈၵႂၢမ်းလီၵျႃႉၵေႃႈ ၵူၺ်းသဵင်လီလႄႈ ၵႂၢမ်းလီၼႆႉ ႁဝ်းဢၼ်ႁဵတ်းၼၼ်ႉ ႁဝ်းသမ်ႉၵျိူၵ်ႈၼႆႉ မၼ်းလီလႄႈ တွင်းဝႃႈ ပေႃးႁူၸႂ်ႁဝ်းၵျိူၵ်ႈၵေႃႈ ႁဝ်းလႆႈၵျိူၵ်ႈႁင်းၽႂ်မၼ်းၼႆၵမ်း၊ ႁဵတ်းၵၢၼ် ၵၢၼ်လီၵုသူဝ်ႇ ႁင်းၽႂ်မၼ်းသေၵမ်းၼႆ။ ဢၼ်ႁဝ်းၵတ်းၸႂ်ၶေႃးၶျၢမ်းသႃႇၼႆႉ ယွၼ်ႉႁဝ်းမီး ၸေႇတၼႃႇသတ်ႉထႃႇၼၼ်ႉယဝ်ႉ ဝႃႈၼေႃႈ။ ပဵၼ်ၵူၼ်းႁဝ်းၼႆႉ မေႃႁဵတ်းမေႃသၢင်ႈၼႆႉ ပဵၼ်တႃႇၵုသူဝ်ႇ တႃႇႁဝ်းတေလႆႈၼၼ်ႉ မၼ်းသူႇလႆႈဝႃႈ။ ပေႃးမေႃႁဵတ်းမေႃသၢင်ႈၼႆႉ ၵုသူဝ်ႇၼႆႉလီၼႃႇ မၼ်းမျၢတ်ႈၼႃႇ ႁဝ်းၵျၢင်ႉလီၵမ်လီဢေႃႈၼေႃႈ။ ႁဝ်းဝႃႈ ပုင်ႇၸၢမ်ႇတႅၵ်ႈလႃႈ မိူၼ်ၼင်ႇတၵႃႇႁဝ်းၶဝ်မႃး သွၵ်ႈတႄႇ မႃးၵမ်သိၼ်ႁႃႈသိၼ်ပႅတ်ႇၼႆ ၵမ်းၼႆႉ မႃးတေႃႇတသၼႆလူးၼေႃႈ။ ပေႃးႁဝ်းမိူဝ်းၽႅဝ်ၵႃႈႁိူၼ်းဝႃႈတႄႉတႄႉ ႁႂ်ႈမႃးႁႃႉၼႆ ပိူၼ်ႈၼႃႇ သမ်ႉပေႃးဝႃႈ မီးၵူၼ်းသမ်ႇမုၵ်ႉၵလေးႁဝ်းၼႆ ၶိင်းၵႂႃႇသွၵ်ႈတႄႇၶဝ်ၼႆႉ ၵႂႃႇၵမ်သိၼ်ၶဝ်ငႄႈ ၶဝ်မႃးႁႃႉ ၶဝ်မျၢတ်ႈၼႃႇႁႃႉ ဝႃႈၼႆတႄႉ ပေႃးမီးၸႂ်တြႃး ဝႃႈၼႆတႄႉ တေႃးသၽုတ်းမႃးၵမ်းလဵဝ်ဢႃႈ။ ပေႃးၽုတ်းမႃးၵွၼ်ႇၼႃႇ မႃးၵျၢင်ႉမႃးၵမ်ၵေႃႈ ဢဝ်လမ်ပႆၸွမ်းၵၼ်ၵႂႃႇမူတ်းယဝ်ႉလူး။ ပေႃးၸႂ်ႁဝ်းလမ် လမ်သဵင်ႈယဝ်ႉလူး။ ယႃႇပေႁႂ်ႈလမ်ၼႃႇ။ ပိူၼ်ႈဝႃႈ ၵႃႈယဝ်ႉ ပိူၼ်ႈယွင်ႈ ယႃႇပေၸွမ်း၊ ပိူၼ်ႈသႄႉ ယႃႇပေၶီ။ ပိူၼ်ႈဝႃႈ ၵႃႈယဝ်ႉ ႁဵတ်းၵၢၼ်တၢင်းလီၼႆႉ ပိူၼ်ႈၶႂ်ႈဝႃႈ ဝႃႈ ပိူၼ်ႈၶႂ်ႈသႄႉ သႄႉ၊ ပိူၼ်ႈၶႂ်ႈၼႄ ၼႄ ၼေႃႈ ႁဵတ်း သႂ်ႇ ႁဵတ်းတပႄးၸဝ်ႈတေမီး ႁႂ်ႈပေႃးသတိတူဝ်ၽႂ်ၸႂ်မၼ်းၼႆၵမ်း။